ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢူၺ်းၵေႃႉလီၼႆႉ ႁႃယၢပ်ႇၼႃႇ ႁေႃးဝႆႉမိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆၵူၼ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ၵေႃႈယဝ်ႉဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈၼႃႈ ယႃႇပေယွၼ်ႇယၢၼ်းပူၼ်ႉတီႈၼႃႈ။ ပေႃးၶဵင်ႈပူၼ်ႉတီႈၼႃႈၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးယွၼ်ႇယၢၼ်းပူၼ်ႉတီႈၼႃႈၼႆ မၼ်းၸၢင်ႈႁဵတ်းႁႂ်ႈႁဝ်းလပ်းငဝ်ဢဝ်ၼွၼ်း။ ၸင်ႇဝႃႈ ယႃႇပေၶဵင်ႈၼႃႈ ယႃႇပေယွၼ်ႇယၢၼ်းၼႃႈ။ ဢၼ်ၶဵင်ႈဢၼ်ယွၼ်ႇယၢၼ်းၼၼ်ႉ ပဵၼ်သင်ၼႆ ပဵၼ်မၸ်ႉၸျိမပတိပတႃႇ။ မၸ်ႉၸျိမပတိပတႃႇၼႆႉၼႆႉ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သင် ပဵၼ်ပိင်ႇၺႃႇ သီႇလ သမႃႇထိ ၼႆႉဝႃႈပဵၼ်သဵၼ်ႈတၢင်းသၢႆၵၢင်။ ပေႃးယွၼ်ႇယၢၼ်းပူၼ်ႉတီႈၼႃႈၼႆႉ ပဵၼ်သမႃႇထိ။ ပေႃးၶဵင်ႈပူၼ်ႉတီႈၼႃႈၼႆႉ ပဵၼ်သတိ။ ပေႃးဢမ်ႇၶဵင်ႈ ဢမ်ႇယွၼ်ႇယၢၼ်းၼၼ်ႉ ပဵၼ်ပိင်ႇၺႃႇ။ တႄႇဝႃႈ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၵေႃႈၶဵင်ႈ။ ပေႃးတူဝ်ႁဝ်းယွၼ်ႇယၢၼ်းၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်းၼႃႇ။ ပေႃးႁဝ်းဢမ်ႇၶဵင်ႈ ဢမ်ႇယွၼ်ႇယၢၼ်းၼႆၵေႃႈ တူဝ်ႁဝ်းၵေႃႈဢမ်ႇၶဵင်ႈ ၸႂ်ႁဝ်းၵေႃႈဢမ်ႇၶဵင်ႈ၊ တူဝ်ႁဝ်းၵေႃႈဢမ်ႇယၢၼ်း ၸႂ်ႁဝ်းၵေႃႈဢမ်ႇယၢၼ်းၼႆ ၸင်ႇဝႃႈ မၸ်ႉၸျိမ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ် တေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း။ ပေႃးႁဝ်းဝႃႈ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆၸိုင် ႁႂ်ႈႁဝ်းဢုပ်ႉပိူင်ႇတူၺ်းတီႈလူမ်းထူၺ်ႈၸႂ်ဢွၼ်တၢင်း။ ၵွပ်ႈပိူဝ်ႈမၼ်းႁၼ်ငၢႆႈႁၼ်ဝႆးၼႃႇ။ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇတူၺ်း၊ ဢွၵ်ႇယဝ်ႉ ယႃႇပေႁႂ်ႈၶဝ်ႈတူၺ်း၊ ပွင်းယဝ်ႉ ယႃႇပေႁႂ်ႈမၼ်းဝႅပ်ႈတူၺ်း၊ ဝႅပ်ႈယဝ်ႉ ယႃႇပေႁႂ်ႈပွင်းၶိုၼ်းတူၺ်း။ တေလႆႈဢမ်ႇလႆႈ။ ပေႃးဢမ်ႇလႆႈၼႆၵေႃႈ ပေႃးႁဝ်းၶဝ်ႈယဝ်ႉၼႆ မၼ်းဢွၵ်ႇၶိုၼ်းၵေႃႈတၢႆဢႃႈ။ ပေႃးမၼ်းဢွၵ်ႇမႃးယဝ်ႉၼႆ မၼ်းပွၵ်ႈၶဝ်ႈၶိုၼ်းၼႆၵေႃႈတၢႆဢႃႈ။ တွင်ႉတီႈမၼ်းပွင်းဝႅပ်ႈ ပွင်းဝႅပ်ႈၼၼ်ႉၼႆ ပေႃးမၼ်းပွင်းယဝ်ႉ မၼ်းဝႅပ်ႈၶိုၼ်းၵေႃႈတၢႆဢႃႈ။ ပေႃးဝႅပ်ႈယဝ်ႉ မၼ်းပွင်းၶိုၼ်းၼႆၵေႃႈတၢႆဢႃႈ။ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆဢႃႈ။ တၢင်းလင်ပူၼ်ႉမႃးၼၼ်ႉ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်။ ႁဝ်းပဵၼ်သင်မႃးၼႆၵေႃႈ ၵွပ်ႈပိူဝ်ႈႁဝ်းၵိူတ်ႇတၢႆမႃးတိၵ်းတိၵ်းၼၼ်ႉၼႃႇ၊ ၵွပ်ႈပိူဝ်ႈတၢႆ ၸင်ႇလႆႈမႃးၵိူတ်ႇမိူဝ်ႈလဵဝ်ၼႆႉ။ တၢင်းၼႃႈၼၼ်ႉလူးၼႆ သမ်ႉတေလႆႈပဵၼ်ႁိုဝ်၊ တေလႆႈတၢႆဢဝ်ၵိူတ်ႇထႅင်ႈ၊ ပဵၼ်ၸိူင်ႉၼႆတိၵ်းတိၵ်းဢႃႈ။ ၸင်ႇဝႃႈ မိူဝ်ႈဝုၼ်ၶမ်းၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇမႃး မိူဝ်ႈလိူၼ်ႁူၵ်းမူၼ်း ထိုင်လႆႈ ဢသဝၵ်ႉၶယၢၼ်ႇ တတ်းပႅတ်ႈၵိလေႇသႃႇ 1500 ၵွႆပႅတ်ႈၵမ်းလဵဝ်ယဝ်ႉၼႆ ၵႅၼ်ႇၸဝ်ႈၸင်ႇလႆႈဢိုၼ်ဢွၵ်ႇၼႂ်းသဵင်ႁင်းၵူၺ်းဢႃႈ၊ ဢိုၼ်ဢွၵ်ႇတၢင်းၼႂ်းဝႃႈ ဢဝိၸ်ႉၸႃႇပတ်ႉၸယႃႇ သင်ႇၶႃႇရႃႇ ၼႆ။ ဢဝိၸ်ႉၸႃႇ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ၊ ပတ်ႉၸယႃႇ ႁဵတ်းႁႂ်ႈဝိၼႄးသတ်ႉတဝႃႇၼၼ်ႉ ပၼ်ႇၶိုၼ်ႈပၼ်ႇလူင်းပၼ်ႇတူင်ႇ သင်ႇၶႃႇရလႅၵ်ႈလၢႆႈ ၽဝၼိုင်ႈယဝ်ႉ ၽဝၼိုင်ႈၼႆႉ တၢင်းလင်ပူၼ်ႉမႃးၼၼ်ႉ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ။ တၢင်းၼႃႈၼၼ်ႉၼႆႉ သမ်ႉတေလႆႈၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇတိၵ်းတိၵ်း။ ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼႆႉ ႁဵတ်းႁႂ်ႈတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ။ တၢင်းလင်ပူၼ်ႉမႃးလႄႈသင် တၢင်းၼႃႈပူၼ်ႉမႃးလႄႈသင် ပေႃးဝႃႈယင်းတိုၵ်ႉတေမီးလွင်ႈတၢင်းၵိူတ်ႇတၢႆ ၵိူတ်ႇတၢႆတိၵ်းတိၵ်းၼႆၼႆႉ တုၵ်ႉၶဢၼ်ဝႃႈၼႆႉ တိုၵ်ႉတေဢမ်ႇပူၼ်ႉလႆႈပွၵ်ႈဝႃႈ။ ပေႃးမၼ်းၵိူတ်ႇၵမ်းလဵဝ်ၵေႃႈ တၢႆၵေႃႈလီဢႃႈ၊ မၼ်းပဵၼ်ၼၼ်ၼႃႇ။ မၼ်းၵိူတ်ႇယဝ်ႉ မၼ်းထဝ်ႈ ထဝ်ႈမၼ်းပဵၼ် ပဵၼ်ႁိုင်ပဵၼ်ႁိုင်မႃး ၸင်ႇတေၵွႆႈတၢႆ။ လႄႈၵေႃႈ ပိူဝ်ႈၼၼ်လႄႈ ၼႂ်းၵၢင်ၵႄႈ တီႈဢၼ်မၼ်းၵိူတ်ႇယူႇ၊ ၼႂ်းၵၢင်ၵႄႈ တီႈဢၼ်ထဝ်ႈလႄႈၵိူတ်ႇၼၼ်ႉယူႇ၊ ၼႂ်းၵၢင်ၵႄႈ တီႈဢၼ်ထဝ်ႈလႄႈၸဵပ်းၼၼ်ႉယူႇ၊ ၼႂ်းၵၢင်ၵႄႈ တီႈဢၼ်ၸဵပ်းလႄႈတေတၢႆၼၼ်ႉယူႇ ၼၼ်ႉၼႃႇ တုၵ်ႉၶၶၢၼ်ၸႂ်။ ၵူႈၸိူဝ်ႉၵူႈလွင်ႈၵူႈပိူင် လႆႈထူပ်းၺႃးဝေႇတၼႃႇ လၢႆၸိူဝ်ႉလၢႆလွင်ႈ တီႈဢၼ်မၼ်း သဵပ်ႇမၼ်းတႅင်း မၼ်းၶႅင်မၼ်းၼၵ်း ဢူဝ်ႈ ၸိူဝ်းၼၼ်ႉ မၼ်းပဵၼ်ဝေႇတၼႃႇ ၶၢၼ်ဢူၵ်းၶၢၼ်ၸႂ် ဢူဝ်ႈ ၸိူဝ်းၼၼ်ႉ ၼၼ်ႉၼႃႇ ၸင်ႇလႆႈဝႃႈ မၼ်းပဵၼ်ၵွင်တုၵ်ႉၶလူင်ၼႆႉ။ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်ထႅင်ႈယဝ်ႉ ၼႂ်းလေႃးၵၼႆႉ။ ႁဝ်းၵႂႃႇတိတ်းၸပ်း ႁဝ်းၵႂႃႇဝူၼ်ႉလွင်ႈသင်သေၵေႃႈယဝ်ႉယႃႇ ၵမ်းလိုၼ်းသုတ်းမႃးၼႆႉၵေႃႈ ပေႃးယဝ်ႉမႃးၵေႃႈ လိူဝ်သေလႄႈ ႁပ်ႉဢမူၺ်ႇမၼ်းၼၼ်ႉ ပဵၼ်သင်လႃႇ။ ႁပ်ႉဢမူၺ်ႇတုၵ်ႉၶဝႆႉ။ ၵမ်းလိုၼ်းသုတ်းမႃးၵေႃႈ သမ်ႉၶိုၼ်းလႆႈတုၵ်ႉၶဝႆႉ။ ဢမ်ႇပူၼ်ႉလႆႈ။ ၶႂ်ႈပၢႆႈၵေႃႈပၢႆႈ၊ ၶႂ်ႈလႅၼ်ႈၵေႃႈလႅၼ်ႈ၊ တိုၼ်းဢမ်ႇပူၼ်ႉလႆႈ လွင်ႈတၢင်းတုၵ်ႉၶဝႃႈၼၼ်ႉ၊ တိုၼ်းတေတုၵ်ႉၶတိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းသမ်ႉတေပၢႆႈမၼ်းယူႇ၊ ဢမ်ႇၶႂ်ႈထူပ်း ဢမ်ႇၶႂ်ႈႁၼ် ဢမ်ႇၶႂ်ႈၺႃး ဢမ်ႇၶႂ်ႈႁူႉၸၵ်းမၼ်းၼႆၼႆႉ ႁဝ်းၵေႃႈတေလႆႈတုၵ်ႉၶတိၵ်းတိၵ်းဝႃႈ။ ၶႂ်ႈပၢႆႈၵေႃႈပၢႆႈဝႃႈ တုၵ်ႉၶၼႆႉ။ ပေႃးႁဝ်းဢမ်ႇႁဵၼ်းႁူႉယူႇၸွမ်းမၼ်း၊ ႁဝ်းဢမ်ႇႁၼ်မၼ်း ႁဝ်းဢမ်ႇႁူႉမၼ်း ႁဝ်းဢမ်ႇမေႃယွမ်းႁပ်ႉမၼ်း၊ ႁဝ်းတေႁဵတ်းၸိူင်ႉလႂ် မေႃယူႇၸွမ်းမၼ်းလႆႈၼၼ်ႉၼႆ ႁဝ်းသမ်ႉဢမ်ႇၽိုၵ်း။ ထၢင်ႇဝႃႈတေပူၼ်ႉၼႃႇ ဢမ်ႇပူၼ်ႉဝႃႈ၊ တေတုၵ်ႉၶတိၵ်းတိၵ်းဝႃႈ။ ပေႃးႁဝ်းၵူဝ်ၸဵပ်း ႁဝ်းဢမ်ႇၶႂ်ႈႁၼ်ၸဵပ်း၊ ႁဝ်းဢမ်ႇၶႂ်ႈလႆႈၸဵပ်း၊ ႁဝ်းဢမ်ႇၶႂ်ႈပဵၼ်ၸဵပ်း၊ ႁဝ်းၵေႃႈတေလႆႈၸဵပ်းတိၵ်းတိၵ်းဝႃႈ။ ပေႃးႁဝ်းၶႂ်ႈပူၼ်ႉမၼ်းၼႆ တေလႆႈႁဵတ်းႁိုဝ်၊ တေလႆႈမေႃယူႇၸွမ်း၊ တေလႆႈႁဵတ်းၸိူင်ႉလႂ်ယူႇၸွမ်း၊ တေလႆႈႁဵတ်းၸိူင်ႉလႂ်မေႃဝႆႉဝၢင်းၸႂ်လႆႈၼႆ။ ဢၼ်ၼႆႉၼႆႉ ပဵၼ်ၶေႃႈလမ်ႇလွင်ႈ။ ပေႃးဝႃႈၵူၼ်းမဵဝ်းလႂ်သေၵေႃႈယဝ်ႉယႃႇ၊ ဢမ်ႇဝႃႈၵူၼ်းမၢၵ်ႈမီးလီပဵၼ် ၵူၼ်းမီးဢႃႇၼႃႇဢမ်ႇၼၢတ်ႈ ၼႂ်းလုၵ်ႈၶုၼ်ႁူၺ်ႇၼႆႉလႄႈသင်၊ ၼႂ်းမိူင်းၽီမိူင်းသၢင်လႄႈသင်၊ ၼႂ်းသတ်ႉတဝႃႇတင်းမူတ်းတင်းသဵင်ႈလႄႈသင်ၼႆႉ ၶႂ်ႈၵေႃႈမုင်ႈမွင်းသူးတွင်း ၶႂ်ႈလႆႈဢၼ်မူၼ်ႈဢၼ်ပျေႃႇ ဢမ်ႇၶႂ်ႈထူပ်းၶီ လွင်ႈတၢင်းမႆႈဢူၵ်းမႆႈၸႂ်ၼႆႉ ၵေႃႉလႂ်ၵေႃႈ ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး။ ၵူၺ်းၵႃႈ ၶိုင်ပွင်ၵၢၼ်တႃႇတေပၢႆႈယူႇ ၵူႈၽဝၸၢတ်ႈ ၵူႈၶိင်ႇၵူႈၶၢဝ်းယၢမ်းၼႆႉ ပၢႆႈၵေႃႈဢမ်ႇပူၼ်ႉ၊ ပၢႆႈၵေႃႈ တုၵ်ႉၶတိၵ်းတိၵ်း၊ ဢမ်ႇပူၼ်ႉလွင်ႈတၢင်းတုၵ်ႉၶလႆႈ။ ၵွပ်ႈၼၼ် တေႃႇတေႃႇငၢႆႈငၢႆႈၼင်ႇၵဝ်ႇ ၵႃႈၸူဝ်ႈတီႈ ဢုၼ်ႇၶမ်းၽြႃးပဵၼ်ၸဝ်ႈႁဝ်း တေပွင်ႇမႃးၼႆႉ ဢဝ်ၶေႃႈသင်ႇၵႂၢမ်းသွၼ် သဵတ်ႈၸႃႇတြႃးၼၼ်ႉၼႆႉ ဢၼ်တီႈႁႃၶၢဝ်းမႃးယၢမ်း လၢႆၽႃႉလၢႆပီ ႁႃမႃးၶၢဝ်းယၢမ်းႁိုင် ၼႂ်းသင်ႇသရႃႇၼႆႉ ၽြႃးပဵၼ်ၸဝ်ႈႁဝ်း ႁႃမႃး သၢင်ႈပႃႇရမီႇမႃး ၼႂ်းၶၢဝ်းတၢင်း သီႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇ တေလႆႈဝႃႈပဵၼ်ပိၺ်ႇၺႃႇထိၵၵွၼ်ႇ ယင်းဝႃႈဝႆးၵွၼ်ႇဝႃႈ။ ဢၼ်ၸႃႉပဵၼ်သတ်ႉထႃႇထိၵ ဝီႇရိယထိၵၼၼ်ႉ တေလႆႈသၢင်ႈဢဝ် ပႅတ်ႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇ၊ 10 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ။ တွၼ်ႈၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ပဵၼ်ဢၼ်ဝႃႈ သၢင်ႈပႃႇရမီႇၼႆႉ ဝႆးလိူဝ်ပိူၼ်ႈမူတ်းမူတ်းဝႃႈ။ ႁဝ်းသမ်ႉမႃးၶိုတ်းၺႃးမၼ်းၸဝ်ႈၼႃႇ၊ ၶိုတ်းၺႃးသႃႇသၼႃႇမၼ်းၸဝ်ႈ။ လႆႈဝႃႈ ၵေႃႉဢၼ်ပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၼႆႉၼႆႉ မႃးထူပ်းၺႃးပိၺ်ႇၺႃႇထိၵ ပိၺ်ႇၺႃႇထိၵၼႆႉၼႆၵေႃႈ မၼ်းတေလႆႈၸႂ်ႉၺၢၼ်ႇပိၺ်ႇၺႃႇ။ ပေႃးယၢၼ်ႇႁူႉႁၼ် တၼ်းၸွမ်းႁပ်ႉလႆႈယဝ်ႉၼႆၵေႃႈ ၵမ်းၼႆႉ ၵွပ်ႈပိူဝ်ႈၼၼ်လႄႈ ႁဝ်းဢမ်ႇလူဝ်ႇၵူဝ်၊ ႁဝ်းဢမ်ႇလူဝ်ႇၵၢၼ်ႉ ႁဝ်းဢမ်ႇလူဝ်ႇၶၢၼ်ႉ ႁဝ်းဢမ်ႇလူဝ်ႇလိုမ်း ႁဝ်းဢမ်ႇလူဝ်ႇဢၢႆဝႃႈ။ ပေႃးတေႁဵတ်းလွင်ႈတၢင်းလီ ႁဵတ်းၵၢၼ်တြႃးၼႆႉ ယႃႇပေၵူဝ်။ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ၊ ယႃႇပေၵၢၼ်ႉ မၼ်းပႆႇထိုင်ၶၢဝ်းယၢမ်းၵေႃႈ ႁဵတ်းၵႂႃႇတိၵ်းတိၵ်း။ ယႃႇပေၶၢၼ်ႉ ထိုင်ၶိင်ႇၶႃႈၶၢဝ်းယၢမ်းမႃးလူဝ်ႇၵႆႉ။ ယႃႇပေလိုမ်း ဢၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းႁဵတ်းၵၢၼ်သင်။ ႁဝ်းႁဵတ်းၵၢၼ်ပုၼ်ႈတႃႇတူဝ်ၸဝ်ႈၵဝ်ႇ၊ ဢမ်ႇၸႂ်ႈဝႃႈႁဵတ်းၵၢၼ်ပုၼ်ႈတႃႇပိူၼ်ႈ။ ယႃႇပေဢၢႆဝႃႈ။ မဵဝ်းၼႆႉ မၼ်းဢမ်ႇၸႂ်ႈမဵဝ်းလီဢၢႆဝႃႈ။ ပေႃးႁဝ်းတေႁဵတ်းလွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီၼၼ်ႉ လူဝ်ႇမေႃၵူဝ်ဝႃႈ။ ပေႃးတေႁဵတ်းလွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီၼၼ်ႉ လူဝ်ႇမေႃၵၢၼ်ႉမၼ်းဝႃႈ။ ပေႃးတေႁဵတ်းလွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီၼၼ်ႉ လူဝ်ႇမေႃၶၢၼ်ႉဝႃႈ၊ လူဝ်ႇမေႃလိုမ်း လူဝ်ႇမေႃဢၢႆဝႃႈ။ သေတီႈမၼ်းပဵၼ်လွင်ႈတၢင်းဢမ်ႇလီၼႃႇ။ ပေႃးႁဝ်းၵူဝ်မၼ်းၼႆၵေႃႈ ႁဝ်းၵေႃႈဢမ်ႇႁဵတ်းၵေႃႈ မၼ်းၵေႃႈလီၼၼ်ႉၼႃႇ။ ပေႃးႁဝ်းၵၢၼ်ႉမၼ်းၼႆၵွၼ်ႇၼႆၵေႃႈ မဵဝ်းဢၼ်လီၼႆႉ ၵၢၼ်ႉၵေႃႈ မၼ်းဢမ်ႇၸႂ်ႈပဵၼ်သင်ၼႃႇ။ ပေႃးဝႃႈမဵဝ်းဢမ်ႇလီၼႆႉ ၶၢၼ်ႉၵေႃႈ ၽႂ်ဢမ်ႇဝႃႈသင်ၼႃႇ။ ပေႃးဝႃႈပဵၼ်မဵဝ်းဢမ်ႇလီၼၼ်ႉ လိုမ်းၵေႃႈၶႅၼ်းလီဢႃႈ၊ ယႃႇပေၶုၵ်းၸႂ်လႆႈ။ ပေႃးမၼ်းလိုမ်းယဝ်ႉၵေႃႈ မၼ်းတေဢမ်ႇႁဵတ်းဢႃႈ။ ၵွႆးၵွႆးဝႃႈ၊ ယႃႇပေၵိုင်ႉၵၢင်ႉဝႃႈ။ ပေႃးတေႁဵတ်းလွင်ႈတၢင်းမိူၵ်ႈဢမ်ႇလီၼႆႉ ၵွႆးၵွႆးႁဵတ်း လွႆးလွႆးဝႃႈ၊ ဝူၼ်ႉလီလီ ဝူၼ်ႉလွႆးလွႆး ၵွႆးၵွႆးႁဵတ်း၊ ယႃႇပေၵိုင်ႉၵၢင်ႉဝႃႈ။ ပေႃးတေႁဵတ်းလွင်ႈတၢင်းမိူၵ်ႈၼႆႉ ႁဵတ်းၵႂႃႇႁဵတ်းမႃးၵေႃႈ မၼ်းတေႁၢႆၵွၼ်ႇၼႃႇ။ ပေႃးတေႁဵတ်းလွင်ႈတၢင်းလီၼႆႉ သမ်ႉၼႅတ်ႈဝႃႈ၊ ယႃႇပေလွႆးလွႆးဝႃႈ၊ ၵွႆးၵွႆးလွႆးလွႆးၵေႃႈ ယႃႇပေဝႃႈဝႃႈ။ ပေႃးတေႁဵတ်းလွင်ႈတၢင်းလီၼႆႉ ႁဵတ်းဝႆးဝႆးၵမ်းလဵဝ်ဝႃႈ။ ၵမ်းပေႃးပွႆႇလွႆးလွႆးမႃးၼႆႉ မၼ်းၸၢင်ႈၶၢၼ်ႉဝႃႈ၊ မၼ်းၸၢင်ႈၶၢၼ်ႉဝႃႈ။ ပေႃးဝႆးဝႆးၼႆႉ ပေႃးၶုၵ်းၸႂ်လႆႈၵေႃႈ လူဝ်ႇႁဵတ်းၵမ်းလဵဝ်ဝႃႈ။ ၵၢၼ်တၢင်းလီၼႆႉ ဢၼ်လႂ်သေၵေႃႈယဝ်ႉဢႃႈ။ ဢၼ်ဝႃႈတေႁဵတ်းလွင်ႈတၢင်းလီၵွၼ်ႇ သမ်ႉယိုဝ်းယိုၵ်ႉ ယိုဝ်းယိုၵ်ႉ ယိုဝ်းယိုၵ်ႉယူႇ။ တေႁဵတ်းၵေႃႈလူႇလူႇ၊ တေဢမ်ႇႁဵတ်းၵေႃႈလူႇလူႇ။ မိူၼ်ၼင်ႇဢႃႈၶႃၶီႈၽွင်ဝႆႉ၊ တေယၢင်ႈၵႂႃႇတၢင်းၼႃႈၵေႃႈ ဢမ်ႇၸၢင်ႈယၢင်ႈ၊ ၵမ်းၼိုင်ႈသုတ်းမႃးၼႆႉ သမ်ႉတေထွႆလင်လႆႈဝႃႈ။ ၸင်ႇဝႃႈ ပေႃးတေႁဵတ်းလွင်ႈတၢင်းလီၼႆႉ တႅပ်းတတ်းသိၼ်ၸႂ်ၵမ်းလဵဝ်။ တီႈတေမၼ်းပဵၼ်လွင်ႈတၢင်းလီယဝ်ႉၼႃႇ။ ယႃႇပေလွႆးလွႆးဝႃႈ၊ ႁႂ်ႈဝႆးဝႆးဝႃႈ။ ႁဵတ်းလွင်ႈတၢင်းလီၼႆႉ မိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇ၊ လွႆးလွႆးၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢႃႈ။ ၵူၼ်းဢၼ်ၸူၼ်းၵေႃႈ သမ်ႉၸူၼ်းယူႇတိၵ်းတိၵ်းၼႃႇ။ မိူဝ်ႈလႂ်မၼ်းတေထိုင်ၶိင်ႇထိုင်ၶၢဝ်းထိုင်ယၢမ်းမႃးဝႃႈ၊ ၶၢဝ်းယၢမ်းမၼ်းၵေႃႈလႆႈမႃးဝႃႈ၊ လိူၼ်မၼ်းၵေႃႈလႆႈမႃးယဝ်ႉဝႃႈ၊ ဝၼ်းၵေႃႈလႆႈမႃးယဝ်ႉဝႃႈ၊ ပဵၼ်ႁိုဝ်ၵေႃႈမိူဝ်းလူး၊ ဢမ်ႇမိူဝ်းႁိုဝ်ဢဝ်လူး။ မၢင်ၵေႃႉၵေႃႈ ၶႂ်ႈၶၢၼ်ႉလူႇလူႇ၊ ၶႂ်ႈမႃးလူႇလူႇ၊ ဢမ်ႇၶႂ်ႈႁဵတ်းလူႇလူႇ ၸိူင်ႉၼႆ။ ၵူၺ်းၵႃႈ ဢမ်ႇလိူဝ်လႆႈၵေႃႈ ပိူဝ်ႈၼၼ်ၼႃႇ ပိူၼ်ႈၸင်ႇလႆႈၵိုင်ႇတၢၼ်ႇဝႃႈ ပဵၼ်ဢူၺ်းၵေႃႉလီၼၼ်ႉၼႃႇ၊ ပဵၼ်ထမ်ႇမမိတ်ႉသူၺ်ႇလီၵၼ်ၼၼ်ႉ။ ပေႃးၸူၼ်းၵၼ်ၵႂႃႇယဝ်ႉၵႂႃႇလႄႇ ၸူၼ်းၵၼ်ၵႂႃႇ ႁႃတၢင်းၽိတ်းတၢင်းပိူင်ႈၼၼ်ႉၼႆတႄႉ လူဝ်ႇၶၢၼ်ႉၽွင်ႈ ႁဵတ်းႁူဢမ်ႇယိၼ်းၵေႃႈလီယူႇ။ ၵူၺ်းၵႃႈ ၵမ်ႈၼမ်ၼႆႉ ၵူၼ်းႁဝ်းသမ်ႉပဵၼ်ၼၼ်ၼႃႇ၊ မိူဝ်ႈႁဝ်းမိူဝ်းလႄႇပွႆး မိူဝ်ႈႁဝ်းမိူဝ်းၵိၼ် ႁဝ်းမိူဝ်းလဵၼ်ႈလွင်ႈပႃ မိူဝ်ႈႁဝ်းမိူဝ်းဢႅဝ်ႇမိူဝ်းၵိၼ် ပေႃးလႆႈယိၼ်းဝႃႈမိူဝ်းၼႆႉ ပေႃးၵိုင်ႉၵၢင်ႉတိုၼ်ႇဝႆးဝႆးဢဝ်ဝႃႈ လူဝ်ႇႁဵတ်းႁၢင်ႈႁဵတ်းသင် လူဝ်ႇၼႅတ်ႈမိူဝ်းၼႃႇ ဝႆးၼႃႇဝႃႈၼၼ်။ ဢၼ်ၼၼ်ႉလီဝႆးဝႃႈ လူဝ်ႇႁဵတ်းၶၢၼ်ႉၼိုင်ႈၼိုင်ႈဝႃႈၼၼ် လူဝ်ႇဢိူဝ်ႈၼိုင်ႈၼိုင်ႈဝႃႈ။ ၸင်ႇဝႃႈပဵၼ်ၸိုဝ်ႈၵေႃႈယဝ်ႉယႃႇ ဢူၺ်းၵေႃႉထမ်ႇမမိတ်ႉသူၺ်ႇၼႆႉ မၼ်းလီမီးၼႆႉ ၸင်ႇဝႃႈဢၼ်မၼ်းထူပ်းၺႃး ယၢပ်ႇၼႃႇလိူဝ်ပိူၼ်ႈၼၼ်ႉ ၼိုင်ႈဝႃႈ တႃႇတေမီးဢူၺ်းၵေႃႉထမ်ႇမမိတ်ႉသူၺ်ႇလီၼႆႉ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ သွင်မႃးၼႆႉ တႃႇႁဝ်းတေလႆႈမႃးထွမ်ႇၺႃးတြႃးသဵတ်ႈၸႃႇဝႃႈၼၼ်ႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ သၢမ်မႃးထွမ်ႇၺႃးတြႃးသဵတ်ႈၸႃႇယဝ်ႉၼႆႉ ႁဝ်းသမ်ႉတေလႆႈၵႆႉၵႆႉထွမ်ႇယူႇသေႇသေႇၼႆႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ ၵႆႉၵႆႉလႆႈထွမ်ႇ ၵႆႉၵႆႉလႆႈယူႇၸမ်ႁိမ်းႁွမ်းယူႇသေႇသေႇၼၼ်ႉ ပဵၼ်ဢၼ်ယၢပ်ႇၼႃႇဝႃႈ။ ၵမ်းၼႆႉ သီႇမႃးၼႆႉ ႁဝ်းသမ်ႉတေဢဝ်ၶဝ်ႈဢူၵ်းၶဝ်ႈၸႂ်ႁဝ်း ၼႂ်းၶေႃႈသင်ႇၵႂၢမ်းသွၼ် တီႈဢၼ်သဵတ်ႈၸႃႇတြႃးၼၼ်ႉၼႆႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ ၵမ်းၼႆႉ ႁႃမႃးၼႆႉ ႁဝ်းသမ်ႉတေလႆႈႁဵတ်းၸွမ်း တီႈဢၼ်ႁဝ်းလႆႈထွမ်ႇလႆႈယိၼ်းၼၼ်ႉ ၼႆႉၵေႃႈပဵၼ်ဢၼ်ယၢပ်ႇဢႃႈ။ ပေႃးၼႂ်းႁႃႈပိူင်ႁႃႈဢၼ်ၼၼ်ႉ ႁဝ်းႁဵတ်း ႁဝ်းလႆႈထူပ်းလႆႈၺႃးယဝ်ႉၼႆ ၼႆႉမၼ်းယၢပ်ႇဢႃႈဝႃႈ။ ႁဵတ်းသင်သေၵေႃႈယဝ်ႉယႃႇ ဢၼ်ႁဝ်းဢွၼ်ၵၼ်မႃးႁဵတ်းတြႃးၼႆႉ ၵမ်ႈၼမ်တႄႉ မၼ်းမီးဢူၺ်းၵေႃႉထမ်ႇမမိတ်ႈသူၺ်ႇၼႃႇ။ မွၵ်ႇၼႄၵၼ် မီးဝႃႇသၼႃႇမိူၼ်ၵၼ် ႁဵတ်းတြႃးမိူၼ်ၵၼ် တီႈလႂ်သေဢမ်ႇဝႃႈ ပေႃးပိူၼ်ႈႁဵတ်းၵၢၼ်တြႃးၼႆၵေႃႈ ႁဝ်းၵေႃႈဢွၼ်ၵၼ်မွၵ်ႇၵၼ် ၵႂႃႇပေႃးၸွတ်ႇပေႃးၸေးလူး။ ဢၼ်ၼႆႉတႄႉ လီၶုၵ်းၸႂ်လႆႈၵၼ်ယူႇဝႃႈ။ ႁဵတ်းၵၢၼ်တြႃးၼႆႉ မၼ်းပဵၼ်လွင်ႈတၢင်းလီဢႃႈ။ ၼႆႉပိူၼ်ႈၸင်ႇတေႁွင်ႉဝႃႈ ပဵၼ်ဢူၺ်းၵေႃႉထမ်ႇမမိတ်ႈသူၺ်ႇလီဝႃႈ။ ၶုၵ်းၸႂ်လႆႈၵၼ်ၼၼ်ႉၼႃႇ။ ပိူၼ်ႈၵေႃႈႁဝ်း ပိူၼ်ႈၵေႃႈယၢမ်ႈၸူၼ်းႁဝ်းဝႆႉ ႁဝ်းၵေႃႈယၢမ်ႈၸူၼ်းပိူၼ်ႈဝႆႉ။ မၢင်ၽဝ်ႇမၢင်ပွၵ်ႈတႄႉ ႁဝ်းဢမ်ႇပႆႇယၢမ်ႈႁဵတ်း။ ၵူၺ်းၵႃႈ မိူဝ်ႈဢၼ်ႁဝ်းႁဵတ်း ႁဝ်းသမ်ႉၸူၼ်းပိူၼ်ႈ ႁဝ်းသမ်ႉဢွၼ်ပိူၼ်ႈဝႆႉ။ ၵမ်းၼႆႉ ထိုင်မိူဝ်ႈပိူၼ်ႈမႃးၼႆႉ ႁဝ်းသမ်ႉမိူဝ်းၵေႃႈ ပေႃးသင်ထုၵ်ႇယဝ်ႉၼႆႉ ၵေႃႈၵႃႈလႆႈမႃးၼၼ်ႉၼႃႇ ၵေႃႈၵႃႈလႆႈႁဵတ်းၼၼ်ႉၼႃႇ။ ၵွပ်ႈပိူဝ်ႈသင်လႄႈ ပဵၼ်ဢၵျူဝ်းမၼ်းၼႃႇ။ ၵွပ်ႈပိူဝ်ႈဝႃႈ ဢူၺ်းၵေႃႉထမ်ႇမမိတ်ႈသူၺ်ႇ ၸုင်ၸၼ်မွၵ်ႇၵၢဝ်ႇလႄႈ ၸင်ႇပဵၼ်မႃးၼႆႉ ၼႆႉၸင်ႇဝႃႈ မၼ်းပဵၼ်ဢူၺ်းၵေႃႉလီ ဢၼ်ဝႃႈၼၼ်ႉ ဢူၺ်းၵေႃႉထမ်ႇမမိတ်ႈသူၺ်ႇလီ ဢၼ်ဝႃႈၼၼ်ႉ။ ၵမ်းၼႆႉ သမ်ႉတေလႆႈမႃးထွမ်ႇၺႃးတြႃးသဵတ်ႈၸႃႇ။ တြႃးသဵတ်ႈၸႃႇ ဢၼ်ဝႃႈၼၼ်ႉ မၼ်းပဵၼ်တြႃးတီႈဢၼ်မၢၼ်ႇမႅၼ်ႈ ဝႃႈသိုဝ်ႈသိုဝ်ႈၼႆႉ ဝႃႈၽႃႇမႆႉဢမ်ႇဝႄႈတႃၼၼ်ႉၼႃႇ။ မၼ်းၼိုင်ႈဝႃႈ ၼႂ်းတူဝ်ၼႂ်းၸႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႃႇ မၼ်းပဵၼ်ႁိုဝ်မီးႁိုဝ် သဵတ်ႈၸႃႇမွၵ်ႈၵႃႈႁိုဝ် ဢၼ်ၸႅတ်ႈမွၵ်ႈၵႃႈႁိုဝ် ၸင်ႇဝႃႈ ႁဝ်းလူဝ်ႇမႃးႁႃဢၼ်ၸႅတ်ႈ ယႃႇပေၵႂႃႇႁႃဢၼ်မျၢတ်ႈ။ ပိူၼ်ႈတႄႉမျၢတ်ႈ ႁဝ်းသႂ်ႇသုမ်းဢႃႈ။ ပေႃးဢၼ်မျၢတ်ႈတႄႉ ၵႂႃႇထိုင်လႂ် ႁဝ်းၵေႃႈမိူဝ်းလူး ၶိုၼ်ႈႁူၺ်ႈၶိုၼ်ႈလွႆ ၶၢမ်ႈၼမ်ႉ ၶၢမ်ႈဝၢၼ်ႈၶၢမ်ႈမိူင်း ၶီႇႁိူဝ်းမိၼ် ၶီႇၵႃးပႆတိၼ် ၶီႇသဵင်ႇၵေႇ ၶီႇၵႃးၼႆႉ မျၢတ်ႈတီႈလႂ်ၵေႃႈ ႁဝ်းပေႃးယူႇၸွမ်းထမ်ႈၸွမ်းႁူး ယူႇၸွမ်းႁူၺ်ႈၸွမ်းလွႆ ႁဝ်းၵေႃႈပေႃးၵႂႃႇပေႃးၸွတ်ႇပေႃးၸေးမူတ်းၼႃႇ ၵႃႈၸူဝ်ႈတီႈလႆႈထူပ်းလႆႈၺႃး။ လူဝ်ႇႁႃဢၼ်ၸႅတ်ႈဝႃႈ။ ဢၼ်ၸႅတ်ႈၼႆႉ မၼ်းမီးၼႂ်းတူဝ်ၼႂ်းၸႂ်ႁဝ်းၼႆႉဢႃႈ မၼ်းဢမ်ႇမီးတီႈလႂ်ၵႆ။ ႁဝ်းလူဝ်ႇႁႃဢၼ်ၸႅတ်ႈမၼ်းဝႃႈ။ ဢၼ်ၸႅတ်ႈၼႆႉပဵၼ်သင်လႃႇ။ ႁွင်ႉဝႃႈ တုၵ်ႉၶသဵတ်ႈၸႃႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇၼႆႉ ၼႆႉပဵၼ်ဢၼ်ၸႅတ်ႈ။ ႁဝ်းလူဝ်ႇႁႃ ႁဝ်းလူဝ်ႇႁၼ် ႁဝ်းလူဝ်ႇႁူႉ ႁဝ်းလူဝ်ႇယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ၸင်ႇဝႃႈ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ပေႃးမႃးႁႃၼႆႉ ပွင်ႇဝႃႈ ႁဝ်းႁႃႁၼ်ဢၼ်ၸႅတ်ႈဝႃႈ။ လိူဝ်သေၼၼ်ႉၼႆႉ မၼ်းမျၢတ်ႈၵေႃႈ ပိူၼ်ႈမျၢတ်ႈၵူၺ်းဝႃႈ ႁဝ်းဢမ်ႇမျၢတ်ႈဝႃႈ။ ပေႃးႁဝ်းမႃးႁႃဢၼ်ၸႅတ်ႈၼႆႉ ၽႂ်ၵေႃႈ မၼ်းတိုၼ်းထူပ်းၺႃးၵူႈၵေႃႉဝႃႈ။ ဢၼ်ၸႅတ်ႈၼႆႉ မၼ်းမီးၼႂ်းတူဝ်ႁင်းၽႂ်ႁင်းမၼ်း။ ၸႅတ်ႈလိူဝ်ၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈဢႃႈ။ လဵၵ်ႉလဵၵ်ႉၵေႃႈၸႅတ်ႈဢႃႈ၊ မၼ်းဢမ်ႇဝႃႈထဝ်ႈ ထဝ်ႈထဝ်ႈၶႅၼ်းၸႅတ်ႈဢႃႈ။ ဢမ်ႇဝႃႈၼုမ်ႇ ဝႃႈထဝ်ႈ ဢမ်ႇဝႃႈလဵၵ်ႉ ဢမ်ႇဝႃႈသၢမ်ပၢၼ်ၸဵတ်းသႅၼ်း ဢမ်ႇဝႃႈပထမ ဒုတိယ တတိယ ယွႆႈ မၼ်းတိုၼ်းၸႅတ်ႈၵၼ်ၵူႈၵေႃႉ။ ပေႃးမၼ်းၼင်ႈၵမ်းၵေႃႈ ပေႃးၸႅတ်ႈယဝ်ႉၼႃႇ ၸႅတ်ႈဢမ်ႇၸႅတ်ႈၵေႃႈ မၼ်းၶုၼ်ႇဝႆႉယဝ်ႉလူး ၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ပေႃးႁဝ်းဢမ်ႇၸႅတ်ႈၵေႃႈ မၼ်းဢမ်ႇသႂ်လူး။ မၼ်းလႆႈသွင်ပိူင်သွင်ဢၼ်ၼႃႇ။ ၼိုင်ႈ ႁဝ်းၸႅတ်ႈတူဝ် ၸႅတ်ႈၸႂ် ၸႅတ်ႈၵိလေႇသႃႇ ဢၼ်တီႈမၼ်းမုၼ်ႇ ဢၼ်မၼ်းပဵၼ်ၶုၼ်ႇ မေႃးၶုၼ်ႇဝႆႉၼၼ်ႉၼႆႉ ၸႅတ်ႈႁႂ်ႈမၼ်းပေႃးသႂ်ဢႃႈ။ ၵမ်းၼႆႉ သမ်ႉၸႅတ်ႈလိူဝ်ၼၼ်ႉ တင်းဢၼ်ၸဵပ်းၼၼ်ႉၼႃႇ။ ၸႅတ်ႈလိူဝ်ၸဵပ်းၵေႃႈ ဢမ်ႇမီးဢၼ်လႂ်ဢႃႈ။ ၼႆႉ ၸင်ႇဝႃႈ သဵတ်ႈၸႃႇတြႃး ဝႃႈၼၼ်။ မၼ်းတိုၼ်းထူပ်းတိုၼ်းၺႃးႁၼ်ၵမ်းလဵဝ် ၼႂ်းတူဝ်ၼႂ်းၸႂ်။ ႁဝ်းၸႅတ်ႈၵၼ်ၵူႈၵေႃႉ။ ဢၼ်ၸႅတ်ႈၼႆႉ မၼ်းမီးၼႂ်းတူဝ်ၼႂ်းၸႂ်ႁဝ်းၵူၺ်း မၼ်းဢမ်ႇမီးတီႈလႂ်ၵႆ။ ၸင်ႇဝႃႈ သဵတ်ႈၸႃႇတြႃးၼႆႉ သမ်ႉတေလႆႈၵႆႉၵႆႉထွမ်ႇ ၵႆႉၵႆႉႁဵတ်း။ ၶွင်ဝႃႈ မၢင်ၽဝ်ႇမၢင်ပွၵ်ႈၵေႃႈ မေႃႈၵူၼ်းၼႆႉ မၼ်းဢမ်ႇမိူၼ်ၵၼ်ၼႃႇ။ မေႃႈတင်းသဵင်ႈၼႆႉ မၼ်းမီးသီႇလုၵ်ႈဝႃႈ။ မေႃႈလုၵ်ႈၼိုင်ႈၼၼ်ႉၼႆႉ လီတႄႉလီယူႇဝႃႈ ၵူၺ်းၵႃႈ ၼမ်ႉမၼ်းတဵမ်ဢဝ်ဝႃႈ။ ၼမ်ႉၵဝ်ႇမၼ်းတဵမ်ဝႆႉ မၼ်းၶႂ်ႈဢဝ်ၼမ်ႉမႂ်ႇသႂ်ႇၵေႃႈ မၼ်းသႂ်ႇလႆႈဢႃႈ။ ၵွပ်ႈပိူဝ်ႈၼမ်ႉၵဝ်ႇမၼ်းထွၵ်ႇပႅတ်ႈၼႃႇ။ မၼ်းတေၵႂႃႇတုင်းဢဝ်ၼမ်ႉမႂ်ႇၵေႃႈ ဢမ်ႇၶဝ်ႈလႆႈဢဝ်ဢႃႈ။ ၵွပ်ႈပိူဝ်ႈမၼ်းတဵမ်ဢဝ်။ ပေႃးၶႂ်ႈလႆႈၼမ်ႉမႂ်ႇၼႆ တေလႆႈထွၵ်ႇၼမ်ႉၵဝ်ႇပႅတ်ႈဢႃႈ။ ဢၼ်တီႈႁဝ်းယၢမ်ႈႁဵတ်း ယၢမ်ႈၵျၢင်ႉ ယၢမ်ႈတိုဝ်း ယၢမ်ႈၵမ်မႃး ဢမ်ႇၵပ်းၵၢႆႇလူၺ်ႈလွင်ႈ တီႈဢၼ်ႁဝ်းသင်ႇႁဝ်းသွၼ် တီႈဢၼ်ႁဝ်းႁဵၼ်းယူႇ ၽွင်းယၢမ်းလဵဝ်ၼႆႉ မၼ်းဢမ်ႇၵပ်းၵၢႆႇလူၺ်ႈလွင်ႈဢၼတ်ႉတဝိပတ်ႉသၼႃႇၼႆ ႁဝ်းလူဝ်ႇထွၵ်ႇပႅတ်ႈၵမ်းၼိုင်ႈ။ ထွၵ်ႇၵဵပ်းဝႆႉၵေႃႈလႆႈယူႇ ပေႃးသေလၢႆမၼ်းၵေႃႈ ထွၵ်ႇၵဵပ်းဝႆႉၵမ်းၼိုင်ႈ ယဝ်ႉၵေႃႈ သမ်ႉၶိုၼ်းဢဝ်မေႃႈပဝ်ႇဢၼ်လႂ်မႃးတုင်းဢဝ် တုင်းၼမ်ၼင်ႇၵဝ်ႇ တုင်းဢိတ်းဢိတ်း မၼ်းၵေႃႈတေၶဝ်ႈ လႄႈသင်ဝႃႈ ၵမ်းၼႆႉ သွင်မႃး သမ်ႉပဵၼ်မေႃႈၵူၼ်ႈပွင်ႇဢႃႈ။ ပေႃးသႂ်ႇတၢင်းၼိူဝ် လူင်းတၢင်းတႂ်ႈ ၸိုမ်းဢဝ် ၸိုမ်းဢွၵ်ႇတိၵ်းတိၵ်းဢေႃႈ။ ႁူႉတႄႉႁူႉၵူႈမဵဝ်းဢႃႈ။ ၵူၺ်းၵႃႈ သမ်ႉဢမ်ႇႁဵတ်းလႆႈ ဢမ်ႇႁဵတ်းပဵၼ်။ ႁူႉယဝ်ႉၵေႃႈယဝ်ႉ ႁူႉယဝ်ႉၵေႃႈလိုမ်းၼၼ်ႉၼႃႇ။ ဢၼ်လႂ်ၵေႃႈႁူႉမူတ်းဢႃႈ။ ပေႃးထၢမ်ၵႂႃႇထၢမ်မႃး ဢမ်ႇလႆႈလွင်ႈလႆႈတၢင်း။ ထွမ်ႇတၢင်းသၢႆႉ ဢမ်ႇဢွၵ်ႇတၢင်းၶႂႃ ၵႃႈၼင်ႇၵဝ်ႇ။ ၼၼ်ႉႁွင်ႉဝႃႈ မေႃႈၵူၼ်ႈပွင်ႇဢႃႈ။ ၵမ်းၼႆႉ သၢမ်မႃးၼႆႉ မေႃႈလီယူႇဢႃႈ။ ၵူၺ်းၵႃႈ သမ်ႉဢဝ်ပၢၵ်ႇမၼ်းငူပ်ႉဝႆႉဢႃႈ။ ၼမ်ႉတူၵ်းသႂ်ႇၵိူဝ်ၵေႃႈ မၼ်းတိုၼ်းဢမ်ႇၶဝ်ႈဢႃႈ။ လီတႄႉလီယူႇ ပိူၼ်ႈဝႃႈသင်ၵေႃႈ ဢမ်ႇၶဝ်ႈၸႂ် ဢမ်ႇထွမ်ႇ ဢမ်ႇၽင်း။ ၸိူင်ႉၼႆ ၼႆႉႁွင်ႉဝႃႈပဵၼ်မေႃႈ တီႈမၼ်းဢဝ်ပၢၵ်ႇမၼ်းငူပ်ႉဝႆႉဝႃႈ မေႃႈတႄႉလီယူႇ ၵူၺ်းၵႃႈ ၼမ်ႉမၼ်းဢမ်ႇၶဝ်ႈလႆႈဝႃႈ။ ၵမ်းၼႆႉ သီႇမႃးၼႆႉ မေႃႈလီဝႃႈ ဢဝ်ပၢၵ်ႇမၼ်းငၢႆၶိုၼ်ႈတၢင်းၼိူဝ်ဝႃႈ။ ၵူၺ်းၵႃႈ ၼမ်ႉၼႆႉသမ်ႉ ႁိုင်ႁိုင်တူၵ်းပၼ်ၼိုင်ႈပွၵ်ႈ ႁိုင်ႁိုင်မိၵ်းပၼ်ၼိုင်ႈပွၵ်ႈ မိူၼ်ၼင်ႇၼမ်ႉၼၢႆးၼၼ်ႉၼႃႇ မိူဝ်ႈလဵဝ်ၼႆႉ။ ပေႃးႁိုင်ႁိုင်မႃးၼႆႉ မၼ်းယွတ်ႇတူၵ်းမႃးမိၵ်း၊ ႁိုင်ႁိုင်မႃး ယွတ်ႇတူၵ်းမႃးမိၵ်းၼႆႉ။ မေႃတဵမ်ဢေႃႈႁႃႉၼႆ မေႃတဵမ်ဢေႃႈဝႃႈ။ မၼ်းၵိုင်ႉၵၢင်ႉယွတ်ႇမိူၼ်ၼမ်ႉၽူၼ်ၵေႃႈ ပေႃးမၼ်းပွင်ႇၸႅင်ႈလႅင်းၸႂ်ၼႆ ဢိတ်းၼိုင်ႈၵေႃႈ ပဵၼ်ဢၼ်ၼမ်ႉတွၼ်းၽွၼ်းလီတႄႉတႄႉဝႃႈ ပုၼ်ႈတႃႇမၼ်းၼႃႇ။ ၵွပ်ႈပိူဝ်ႈသင်လႃႇ ၵူၼ်းႁဝ်းၼႆႉ မၼ်းမိူၼ်ၼၼ်ၼႃႇ မိူၼ်ၼင်ႇမေႃႈသီႇလုၵ်ႈၼၼ်ႉၼႃႇ။ ႁဝ်းၶႂ်ႈပဵၼ်မေႃႈလုၵ်ႈလႂ်ၵေႃႈ ႁဝ်းၵေႃႈလိူၵ်ႈဢဝ်။ ပေႃးပဵၼ်ၸိူင်ႉၼၼ်ၼႆ တေလႆႈၵႆႉၵႆႉထွမ်ႇ ၵႆႉၵႆႉလႆႈယိၼ်း ၵႆႉၵႆႉလႆႈယူႇၸွမ်းႁိမ်းႁွမ်းၸမ်။ ၵူၺ်းၵႃႈ လႆႈယိၼ်းယူႇ လႆႈယူႇႁိမ်းႁွမ်းၸမ်ယူႇသေတႃႉၼႆၵေႃႈ ပေႃးဢမ်ႇဢဝ်ၶဝ်ႈၶဝ်ႈၸႂ်ၼႆၵေႃႈ ထွမ်ႇတၢင်းသၢႆႉ ဢွၵ်ႇတၢင်းၶႂႃၵႃႈၼၼ်ႉၼႃႇ။ မိူၼ်ႁဝ်းဝႃႈၼၼ်ႉၼႃႇ လႆႈထွမ်ႇယူႇ 24 ၸူဝ်ႈမူင်းၵေႃႈ ပေႃးမၼ်းဢမ်ႇဢဝ်ၶဝ်ႈၸႂ်ၵေႃႈ ထွမ်ႇသၢႆႉဢွၵ်ႇၶႂႃၵႃႈၼၼ်ႉ မၼ်းၵေႃႈဢမ်ႇမီးဢၵျူဝ်းသင်ဝႃႈ။ ပေႃးၵႆႉလႆႈလႆႈထွမ်ႇ လႆႈလႆႈယိၼ်း လႆႈလႆႈၸၢင်ႈတိုဝ်းၵမ်ယူႇသေတႃႉၼႆၵေႃႈ တေလႆႈဢဝ်ၶဝ်ႈၸႂ်ဝႃႈ တြႃးၼႆႉ မၼ်းၶႂ်ႈဝႃႈသင်ဢေႃႈၼႆဝႃႈ၊ ဢၼ်လႂ်မၼ်းထုၵ်ႇၸရိတ်ႈၵဝ် ဢၼ်လႂ်မၼ်းထုၵ်ႇလၢႆးၵဝ်လူဝ်ႇႁဵတ်းဢေႃႈၼႆ မၼ်းဢဝ်လႆႈၼႃႇ။ တြႃးတႄႉ မၼ်းၵေႃႈႁေႃးၵႂႃႇ လၢႆၸိူဝ်ႉလၢႆလွင်ႈလၢႆပိူင် လၢႆၽဝ်ႇလၢႆဢၼ် ထိုင်ပေႃးႁုပ်ႈၸူးႁူဝ်လႆႈမူတ်းမူတ်းၼၼ်ႉ ၼင်ႇႁိုဝ်လႄႈ မၼ်းတေဢမ်ႇယူႇ ဢမ်ႇပူၼ်ႉၼႂ်းသဵတ်ႈၸႃႇ ၼင်ႇႁိုဝ်လႄႈ မၼ်းတေဢမ်ႇယွမ်းသဵတ်ႈၸႃႇတြႃးၼၼ်ႉၼႆၵေႃႈ ဢၼ်လႂ်တီႈမၼ်းထုၵ်ႇဢူၵ်းထုၵ်ႇၸႂ်ႁဝ်းၼႆၵေႃႈ ဢဝ်ဢၼ်ၼၼ်ႉပဵၼ်တြႃးၵေႃႈလႆႈယူႇ၊ ဢမ်ႇၸႂ်ႈဝႃႈလူဝ်ႇဢဝ်သဵင်ႈသဵင်ႈၼင်ႇၵဝ်ႇၼႃႇ။ ၸင်ႇလႆႈမီး ယေႃးၼိသေႃးမၼသိၵႃႇရ ႁႂ်ႈပွင်ႇၸႅင်ႈလႅင်းၸႂ်ၶေႃႈထမ်းဝႃႈ။ ၵမ်းၼႆႉ ႁႃႈမႃးၼႆႉ ပွင်ႇၸႅင်ႈလႅင်းၸႂ်ၶေႃႈထမ်းဢဝ်ၼႆႉ တေလႆႈႁဵတ်းတူၺ်းဝႃႈ ၵမ်းၼႆႉ။ ပိူၼ်ႈဝႃႈ ဢမ်ႇၸႂ်ႈၶႃၵဝ်ၼႆႉ တူၺ်းလီလီလူး၊ ၼင်ႈတူၺ်းၵႂႃႇ ဝူၼ်ႉထတ်းတူၺ်း ဢၼ်ၶႃၵဝ်ၼႆႉ ဢွၼ်တၢင်းၵွၼ်ႇ တၢင်ႇမဵဝ်း ယႃႇပေဝူၼ်ႉတိူဝ်ႉ။ ဝူၼ်ႉၵႂႃႇဝူၼ်ႉမႃး ၼမ်ၵိူဝ်လီၶႃႈၼၼ်ႉ၊ ယႃႇပေၵူဝ်ဝႃႈမၼ်းၼမ်။ ပိူၼ်ႈဝႃႈ မၼ်းဢမ်ႇၸႂ်ႈၶႃၵဝ်ဝႃႈ မၢင်ၵေႃႉမၢင်ၽဝ်ႇ ပႆႇယၢမ်ႈႁဵတ်း သမ်ႉၵႆႉလႄႇမီးၼင်ႇၵဝ်ႇဝႃႈ။ တြႃးသင်ၵေႃႈဢမ်ႇႁူႉ၊ တြႃးႁူဝ်ပုတ်းႁၢင်ၶၢတ်ႇဝႃႈ။ ပေႃးတေဝႃႈႁူဝ် ႁူဝ်သမ်ႉဢမ်ႇမီးဝႃႈ၊ ပေႃးတေဝႃႈၶႃ ၶႃၵေႃႈသမ်ႉဢမ်ႇမီးဝႃႈ။ တြႃးၶႃပုတ်း တြႃးမိုဝ်းပုတ်း။ ပေႃးဝႃႈမိုဝ်း မိုဝ်းသမ်ႉဢမ်ႇမီး၊ ပေႃးဢမ်ႇမီးမိုဝ်း သမ်ႉတေဢဝ်သင်ၵိၼ်၊ ပေႃးဢမ်ႇမီးၶႃ မၼ်းတေပႆၸိူင်ႉႁိုဝ်၊ ပေႃးဢမ်ႇမီးတွင်ႉၼႆ ပေႃးသႂ်ႇတၢင်းၼိူဝ် မၼ်းတေပွင်ႇလူင်းတၢင်းတႂ်ႈလူး ၼႆဝႃႈ။ ပေႃးဢမ်ႇမီးႁူဝ် မိူၼ်ၽီႁူဝ်ပုတ်းႁၢင်ၶၢတ်ႇၼႆ ၼႆဝႃႈ။ ၸိူင်ႉၼႆၵေႃႈ ၸၢင်ႈမီးဝႃႈၼႃႇ။ ၵူၼ်းႁဝ်းၼႂ်းလေႃးၵၼႆႉၵေႃႈ ဢမ်ႇယၢမ်ႈႁဵတ်း ၵူၺ်းၵႃႈ ယၢမ်ႈထွမ်ႇဝႆႉ ပွင်ႇၸႂ်ဝႃႈ ၸိူင်ႉၼႆၵေႃႈမီးဝႃႈၼႆ ၵေႃႈလႆႈယိၼ်းမႃးယူႇ။ ၸိူင်ႉၼႆၵေႃႈ ယင်းပဵၼ်တြႃးၵေႃႈဢမ်ႇႁူႉ၊ တြႃးၵူၼ်းယွင်ႇလႄႈၼၼ်ႉ ဢၼတ်ႉတ သမ်ႉဝႃႈဢမ်ႇမီးဢႃႈ၊ ပေႃးဢမ်ႇမီးသင်ၼႆ တေၵႂႃႇႁဵတ်းသင်ဢႃႈ၊ ၼိပ်ႉပၢၼ်ႇၼႆႉ သတိၶႂ်ႈလႆႈ မၼ်းၸင်ႇတေမိူဝ်းၼၼ်ႉၼႃႇ။ သမ်ႉဝႃႈဢမ်ႇပၼ်မီး သမ်ႉဢမ်ႇဢဝ်သင်ၼႆၼႆႉ တေဝႃႈႁႂ်ႈမီးလုၵ်ႈ သတိလုၵ်ႈႁဝ်းမီးတႄႉတႄႉ သမ်ႉဝႃႈလုၵ်ႈႁဝ်းဢမ်ႇမီး။ မေးႁဝ်းမီးတႄႉတႄႉ သမ်ႉဝႃႈမေးႁဝ်းဢမ်ႇမီး၊ ၽူဝ်ႁဝ်းမီးတႄႉတႄႉၼႆ သမ်ႉဝႃႈၽူဝ်ႁဝ်းဢမ်ႇမီး။ ဢၼ်ၼၼ်ႉမၼ်းပဵၼ်တီႈငႅပ်ႈဝႆႉလူး၊ ၶဝ်ဢမ်ႇပွင်ႇပရမၢတ်ႈၼၼ်ႉၼႃႇ။ ပေႃးပဵၼ်ၼၼ်ၼႆ ပေႃးၵႂႃႇႁဵတ်းၵႂႃႇႁဵတ်းမႃးၼႆ ပွၵ်ႈမႃးႁိူၼ်းတႄႉ ႁူဝ်ၵေႃႈဢမ်ႇမီးယဝ်ႉဢႃႈ၊ မိုဝ်းၵေႃႈဢမ်ႇမီးယဝ်ႉဢႃႈ၊ ၶႃၵေႃႈဢမ်ႇမီးယဝ်ႉဢႃႈ၊ တွင်ႉၵေႃႈဢမ်ႇမီးယဝ်ႉ၊ ဢမ်ႇလူဝ်ႇၵိၼ်ၶဝ်ႈဢႃႈ၊ ဢမ်ႇလူဝ်ႇပႆတၢင်းယဝ်ႉဢႃႈ၊ ဢမ်ႇလူဝ်ႇဢဝ်မိုဝ်းတၵ်းၵိၼ်ယဝ်ႉဢႃႈ၊ ဢမ်ႇလူဝ်ႇလၢတ်ႈၵႂၢမ်းယဝ်ႉဢႃႈ၊ သတိမၼ်းဢမ်ႇမီးႁူဝ်လူးၼႆ။ မၢင်ၽဝ်ႇၵေႃႈမီးဝႃႈၼႆ၊ မဵဝ်းၼႆႉၵေႃႈ ၵူၼ်းႁဝ်းၼႂ်းလေႃးၵၼႆႉၵေႃႈ သမ်ႉၸၢင်ႈဝႃႈၵၼ်ၼင်ႇၵဝ်ႇဝႃႈ။ ၵေႃႈၼႆ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆ ပွင်ႇဝႃႈ ဢၼ်ႁဝ်းမီးၼၼ်ႉ ႁဝ်းယုမ်ႇယမ်ဝႃႈပဵၼ်ႁဝ်းမီးႁဝ်း၊ ယုမ်ႇယမ်ဝႃႈႁဝ်းဢုပ်ႉပိူင်ႇၽွင်းငမ်းလႆႈၼၼ်ႉၼႃႇ၊ ႁဝ်းၵေႃႈဝႃႈပဵၼ်ၶႃၵဝ် ၶႃၵဝ်တိၵ်းတိၵ်းၼၼ်ႉၼႃႇ။ ပေႃးဝႃႈမၼ်းပဵၼ်ၶႃၵဝ်ၼႆ ဢၼ်ဝႃႈၼၼ်ႉ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းဝႃႈ ပေႃးမၼ်းပဵၼ်ၵဝ်တႄႉ ႁဝ်းလူဝ်ႇသင်ႇလႆႈၼၼ်ႉၵူၺ်း ႁဝ်းဝႃႈတႄႉ။ ပေႃးမၼ်းပဵၼ်ၶႃႁဝ်းတႄႉၼႆႉ ယႃႇပေမၼ်းၸဵပ်း ယႃႇပေမၼ်းၵူၼ်ႈ ယႃႇပေမၼ်းၶိုၼ်ႈႁၢႆၵမ်းလဵဝ်လႄႈ မၼ်းလူဝ်ႇႁၢႆၵမ်းလဵဝ်ၵႃႈ ႁဝ်းဝႃႈ။ ဢမ်ႇၸႂ်ႈဝႃႈ မီးၶႃၼႆလႄႈ ႁႂ်ႈတတ်းၶႃပႅတ်ႈတႄႉ ဢမ်ႇၸႂ်ႈၼင်ႇၵဝ်ႇ။ မီးမိုဝ်းၼႆ သမ်ႉႁႂ်ႈတတ်းမိုဝ်းပႅတ်ႈတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ပွင်ႇဝႃႈ ပေႃးမၼ်းၸဵပ်းမၼ်းၵူၼ်ႈမႃးတီႈမိုဝ်းႁဝ်းၼႆ ႁဝ်းဝႃႈ မိုဝ်းႁဝ်းၵူၼ်ႈႁဝ်းၶိုၼ်ႈၼႃႇ။ ပေႃးဝႃႈမၼ်းၸႂ်ႈႁႃႉ ပဵၼ်မိုဝ်းႁဝ်းတႄႉႁႃႉ ၼၼ်ႉတူၺ်းလီလီလူးၼႆ။ ပေႃးဝႃႈမၼ်းပဵၼ်မိုဝ်းႁဝ်းတႄႉယဝ်ႉၼႆ ႁဝ်းလူဝ်ႇသင်ႇလႆႈယူႇယဝ်ႉၼႆ။ ယႃႇပေမၼ်းၶိုၼ်ႈဝႃႈ မိုဝ်းၼႆႉႁၢႆၵမ်းလဵဝ်ၼႆ မၼ်းလူဝ်ႇႁၢႆၼႃႇ ပေႃးပဵၼ်ၶွင်ႁဝ်းၼႆ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႃႇ မၼ်းၸင်ႇတေဢမ်ႇႁၢႆ။ ႁူဝ်ၶႆႈႁူဝ်ၸဵပ်းၵေႃႈ ၼၼ်ႉၼင်ႇၵဝ်ႇ။ ပေႃးမၼ်းၸဵပ်းမၼ်းၶႆႈမႃးၼႆ ႁဝ်းၵေႃႈသမ်ႉယုမ်ႇဝႃႈ ပဵၼ်ႁူဝ်ႁဝ်းတိၵ်းတိၵ်းဢႃႈ။ ပေႃးဝႃႈမၼ်းပဵၼ်ႁူဝ်ၶွင်ႁဝ်းတႄႉၼႆ ႁဝ်းလူဝ်ႇသင်ႇမၼ်းလႆႈၼႃႇ။ ႁူဝ်ၵဝ်ႁၢႆၵမ်းလဵဝ်လႄႈ မၼ်းလူဝ်ႇႁၢႆၵမ်းလဵဝ် ဝိတ်းဢွၵ်ႇၵမ်းလဵဝ် မၼ်းသမ်ႉဢမ်ႇပဵၼ်လႆႈၼႃႇ။ မၼ်းၶႂ်ႈပဵၼ်ၵေႃႈပဵၼ် ၶႂ်ႈႁၢႆၵေႃႈႁၢႆ ၵေႃႈႁင်းမၼ်းၼႃႇ ႁဝ်းဢမ်ႇၵႂႃႇဢုပ်ႉပိူင်ႇမၼ်းလႆႈလူး။ ဢၼ်ၼႆႉၵေႃႈ ဢထိပ်ႉပႄႇမၼ်း ႁဝ်းဝႃႈ တွင်ႉႁဝ်းဢမ်ႇမီး ဢၼ်ဝႃႈၼၼ်ႉ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ ပဵၼ်လူမ်းသတ်ႉမႃးလႄႈသင် ပဵၼ်ဢသႃႇဢဵင်ႇႁူင်းၶဝ်ႈမႃးလႄႈသင် မၼ်းၶိုၼ်ႈ မၼ်းၸဵပ်းမႃးၼႃႇ။ ႁဝ်းသမ်ႉဝႃႈ တွင်ႉႁဝ်းၸဵပ်း ႁဝ်းၵေႃႈႁႃသွၵ်ႈၵိၼ်ယႃႈ ၵူႈၸိူဝ်ႉၵူႈလွင်ႈ ၵိၼ်ၵေႃႈဢမ်ႇႁၢႆ ၵေႃႈယင်းတိုၵ်ႉၸဵပ်းယူႇ။ ပေႃးဝႃႈမၼ်းပဵၼ်တွင်ႉႁဝ်းတႄႉၼႆ ႁဝ်းလူဝ်ႇသင်ႇမၼ်းလႆႈၼၼ်ႉၼႃႇ ဢထိပ်ႉပႄႇမၼ်း။ တွင်ႉၵဝ်ႁၢႆၵမ်းလဵဝ်လႄႈ ယႃႇပေၸဵပ်း လူဝ်ႇႁဵတ်းၸိူင်ႉၼၼ်ၼႃႇ လူဝ်ႇသင်ႇမၼ်းလႆႈၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈမၼ်းသင်ႇလႆႈလႄႈ မၼ်းၸင်ႇတေဝႃႈ မၼ်းဢမ်ႇၸႂ်ႈတွင်ႉၵဝ်။ ပေႃးမၼ်းပဵၼ်တွင်ႉၵဝ်ၼႆ မၼ်းလူဝ်ႇၸဵပ်း ၵွပ်ႈပိူဝ်ႈမၼ်းဢမ်ႇၸႂ်ႈတွင်ႉၵဝ်လႄႈ မၼ်းၸင်ႇတေၸဵပ်း ၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈတွင်ႉၵဝ် ဢၼ်ဝႃႈၼၼ်ႉ ဢထိပ်ႉပႄႇမၼ်းပဵၼ်ၸိူင်ႉၼႆ။ ဢမ်ႇၸႂ်ႈဝႃႈ ဢမ်ႇၸႂ်ႈၶႃၵဝ် လူဝ်ႇပဵၼ်ၶႃပုတ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈ။ ဢမ်ႇၸႂ်ႈမိုဝ်းၵဝ် ဢမ်ႇလူဝ်ႇပဵၼ်မိုဝ်းပုတ်း ဢမ်ႇၸႂ်ႈ။ ဢမ်ႇၸႂ်ႈႁူဝ်ၵဝ် သမ်ႉလူဝ်ႇပဵၼ်ႁူဝ်ၶၢတ်ႇတႄႉ ဢမ်ႇၸႂ်ႈၼင်ႇၵဝ်ႇ။ ၵေႃႈၼႆ သမ်ႉဝႃႈ ဢမ်ႇၸႂ်ႈလုၵ်ႈၵဝ်ၼႆၼၼ်ႉ ဢမ်ႇၸႂ်ႈၽူဝ်ၵဝ်မေးၵဝ် ဢမ်ႇၸႂ်ႈပီႈၼွင်ႉၸိူဝ်ႉၶိူဝ်းၶွင်ၵဝ် ဢၼ်ဝႃႈၼၼ်ႉ ၼႆႉၵေႃႈ သမ်ႉၶိုၼ်းဝူၼ်ႉထတ်းတူၺ်းလီလီ။ ပေႃးမၼ်းပဵၼ်လုၵ်ႈၵဝ် ဢၼ်ဝႃႈၼၼ်ႉ မၼ်းလူဝ်ႇၵိူတ်ႇမႃးပႃးၵဝ်ဢႃႈ ၵိူတ်ႇမႃးၸွမ်းၵၼ်။ တွၼ်ႈၼင်ႇၵိူတ်ႇမႃးၸွမ်းၵၼ်ၵေႃႈ ယင်းဢမ်ႇမိူၼ်ၵၼ်ၼေႃႈ ၵူၼ်းႁဝ်းၼႆႉ။ လိုၵ်ႉလိုၵ်ႉမၼ်းဢႃႈ။ ပေႃးမၼ်းပဵၼ်လုၵ်ႈၵဝ်တႄႉတႄႉ မၼ်းလူဝ်ႇထွမ်ႇၵႂၢမ်းၵဝ်ၵူႈမဵဝ်း။ မိူဝ်ႈပဵၼ်လုၵ်ႈၵဝ်ၼေႃႈ ၵႂႃႇတီႈၼၼ်ႈၼႆႉ ၵႂႃႇဢဝ်ၼႆႉမႃး ၵႂႃႇဢဝ်ၼႃႈမႃးလႄႈ။ ပေႃးဝႃႈပဵၼ်လုၵ်ႈၵႅဝ်ႈ ဢၼ်ဝႃႈၼၼ်ႉ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ မီးလုၵ်ႈၵႅဝ်ႈဢႃႈ မေးၵႅဝ်ႈဢႃႈ ၸၢင်ႉၵႅဝ်ႈ မႃႉၵႅဝ်ႈဢႃႈ။ လုၵ်ႈၵႅဝ်ႈ မေးၵႅဝ်ႈ ၸၢင်ႉၵႅဝ်ႈ မႃႉၵႅဝ်ႈၼႆႉ ပဵၼ်ႁိုဝ်။ ၸၢင်ႉၵႅဝ်ႈ မႃႉၵႅဝ်ႈ ဢၼ်ဝႃႈၼၼ်ႉ ပေႃးဝႃႈမၼ်းၸဝ်ႈဝူၼ်ႉဝႃႈ ၶႂ်ႈမိူဝ်းတၢင်းၼႆႉၼႆၵေႃႈ မၼ်းႁူႉၸႂ်ၵမ်းလဵဝ်ဢႃႈ မၼ်းဢွၼ်မိူဝ်းၵမ်းလဵဝ် ဢမ်ႇလူဝ်ႇလႆႈလၢတ်ႈၵမ်းဝႃႈ။ ဢၼ်ၼၼ်ႉႁွင်ႉဝႃႈ ပဵၼ်မႃႉၵႅဝ်ႈ ၸၢင်ႉၵႅဝ်ႈဢႃႈ။ တီႈလႆႈဝႃႈ ဢုပ်ႉပိူင်ႇလႆႈၵေႃႈ ဢမ်ႇပႆႇဝႃႈ ဢုပ်ႉပိူင်ႇလႆႈတိူဝ်းၼၼ်ႉ မၼ်းမႃးၸွမ်းပႃႇရမီႇၵူၺ်း။ မၼ်းဢုပ်ႉပိူင်ႇလႆႈ မၼ်းသမ်ႉတေလႆႈထဝ်ႈ လႆႈၵိူတ်ႇ လႆႈတၢႆယူႇလူး။ ပေႃးမၼ်းဢုပ်ႉပိူင်ႇလႆႈၼႆ ယႃႇပေထဝ်ႈၼႃႇ ယူႇၸွမ်းၵဝ်ၵႂႃႇတေႃႇၸူဝ်ႈၼႆ မၼ်းႁဵတ်းလႆႈၼႃႇ ပေႃးတိုၵ်ႉတိုၵ်ႉမၼ်း။ လုၵ်ႈၵႅဝ်ႈ ဢၼ်ဝႃႈၼၼ်ႉ ပေႃးပေႃႈၸဝ်ႈၵဝ်ႇၸိူၵ်ႈၸိူင်ႉႁိုဝ်ၼႆၼႆႉ တိုၼ်းဢမ်ႇသၢၼ်ၶတ်းဝႃႈ။ တူၺ်းၼႃႈၵမ်းၵေႃႈႁူႉဝႃႈ ပေႃႈၸဝ်ႈၵဝ်ႇၼႆႉ ၸိူၵ်ႈႁဵတ်းၸိူင်ႉ ဝူတ်ႈတယႃးၶွင်ပေႃႈမႄႈ ႁဵတ်းပၼ်လုၵ်ႈယဝ်ႉ။ ၵေႃႈၼႆ ဝူတ်ႈတယႃးလုၵ်ႈ တႃႇတေႁဵတ်းလဵင်ႉလူလုမ်းလႃးပေႃႈမႄႈပဵၼ်ႁိုဝ်ၼႆ ဢမ်ႇလူဝ်ႇလႆႈလၢတ်ႈၵမ်းဝႃႈ။ ပေႃးပဵၼ်လုၵ်ႈၵႅဝ်ႈၼႆႉ မၼ်းတိုၼ်းမေႃႁူႉ မေႃပတ်း မေႃတူၺ်း ဢၼ်တီႈပေႃႈမႄႈဝူၼ်ႉၸိူင်ႉႁိုဝ် ၶႂ်ႈလႆႈၸိူင်ႉႁိုဝ် ၶႂ်ႈပဵၼ်ၸိူင်ႉႁိုဝ်ၼႆၼႆႉ မၼ်းတိုၼ်းႁဵတ်းတဵမ်တဵမ်ထူၼ်ႈထူၼ်ႈ ၵူႈၸိူဝ်ႉၵူႈလွင်ႈဝႃႈ။ ဢၼ်ၼၼ်ႉပဵၼ်လုၵ်ႈၵႅဝ်ႈဝႃႈ။ ၵေႃႈၼႆပဵၼ်မေးၵႅဝ်ႈဝႃႈ။ မေးၵႅဝ်ႈဢၼ်ဝႃႈၼၼ်ႉ ၽူဝ်ၸဝ်ႈၵဝ်ႇၶႂ်ႈပဵၼ်ၸိူင်ႉႁိုဝ် ၶႂ်ႈလႆႈၸိူင်ႉႁိုဝ် မီးလွင်ႈတၢင်းၶႂ်ႈပဵၼ်ၸိူင်ႉႁိုဝ်ၼႆၼႆႉ ဢမ်ႇလူဝ်ႇလႆႈလၢတ်ႈဝႃႈ။ မၼ်းတိုၼ်းႁူႉမူတ်းဝႃႈ ဢၼ်လႂ်ၸိူၵ်ႈ ဢၼ်လႂ်ဢမ်ႇၸိူၵ်ႈၼႆ။ ဢၼ်ၼၼ်ႉပိူၼ်ႈႁွင်ႉဝႃႈပဵၼ်မေးၵႅဝ်ႈဝႃႈ။ တွၼ်ႈၼင်ႇပဵၼ်မေးၵႅဝ်ႈ လုၵ်ႈၵႅဝ်ႈ မႃႉၵႅဝ်ႈ ၸၢင်ႉၵႅဝ်ႈ သေတႃႉၼႆၵေႃႈ လႆႈဝႃႈပဵၼ်ၶွင်မၼ်းယဝ်ႉႁႃႉ ပဵၼ်ၶွင်ၸဝ်ႈယဝ်ႉႁႃႉၼႆ ဢမ်ႇပဵၼ်ဝႃႈ။ ၵွပ်ႈပိူဝ်ႈသင်လႄႈ ဢမ်ႇပဵၼ်လႃႇ။ မၼ်းတေဝႃႈ မႃႉၵဝ် ၸၢင်ႉၵဝ် လုၵ်ႈၵဝ် မေးၵဝ် ယႃႇပေထဝ်ႈၼႃႈ ယႃႇပေပဵၼ်ၼႃႈ ယႃႇပေတၢႆလႄႈ ဢမ်ႇဝႃႈလႆႈဝႃႈ။ ၵႃႈၵႃႈလႆႈထဝ်ႈ လႆႈပဵၼ် လႆႈတၢႆၵူၺ်းဝႃႈ။ ဢၼ်ၼႆႉ ပေႃးထိုင်တၢၼ်ႇၼႆႉတၢၼ်ႇလိူဝ်ၼႃႇ ႁဝ်းဝႃႈ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ မၼ်းတေၵႂႃႇပဵၼ်လႆႈလႃႇ။ ဢၼ်လႂ်ပေႃႈမႄႈဢမ်ႇၸိူၵ်ႈ သမ်ႉႁဵတ်းၶိတ်ႈၼေႃႈ လုၵ်ႈမိူဝ်ႈလဵဝ်ၼႆႉ။ ပေႃႈၵေႃႈဢမ်ႇၸိူၵ်ႈဢၼ်ၼႆႉ ၶႅၼ်းႁဵတ်းလိူဝ်ၵဝ်ႇ ယႃႇပေဢႅဝ်ႇ သမ်ႉလၵ်ႉဢႅဝ်ႇထႅင်ႈ။ ယႃႇပေပွၵ်ႈမႃးလႃႈၶမ်ႈၼႃႇ ပေႃးမိူင်းလႅင်းပွၵ်ႈမႃး။ ႁဵတ်းၸိူင်ႉၼႆလူး မိူဝ်ႈလဵဝ် လုၵ်ႈဢွၼ်ႇမိူဝ်ႈလဵဝ်ၼႆႉ ႁဵတ်းၶိတ်ႇ ပေႃႈၶိတ်ႇမႄႈထႅင်ႈၵွၼ်ႇ။ ၵေႃႈၼႆ ပေႃးဢဝ်ငိုၼ်းသင်ၵႂႃႇ ယင်းမႃးယွၼ်း ၵႆႉၵႆႉယွၼ်းငိုၼ်းယူႇသေႇသေႇၼႆႉ ဢၼ်ၼႆႉမၼ်းယင်းၵႄႇၼႆႉ ထၢင်ႇပေႃႈမႃးဢဝ်ၼမ်မိူဝ်ႈၼႆႉၼႆဝႃႈ သမ်ႉဝႃႈၸိူင်ႉၼႆထႅင်ႈဝႃႈ။ ၵေႃႈၼႆ ယွၼ်းၵႂႃႇယွၼ်းမႃး ဢမ်ႇပၼ်လၵ်ႉၼႃႇၵမ်းၼႆႉ။ လၵ်ႉၼႆႉမၼ်းလႆႈၼိူဝ်ဢၼ်ယွၼ်းၼေႃႈ။ လၵ်ႉၵႂႃႇ ဢမ်ႇၸၢင်ႈႁဵတ်းႁိုဝ်ၼႃႇ။ မဵဝ်းဝႃႈ ပေႃႈမႄႈဢၼ်ဝႃႈၼၼ်ႉ သမ်ႉႁၵ်ႉလုၵ်ႈလူး။ မၢင်ပွၵ်ႈ လုၵ်ႈၸဝ်ႈၵဝ်ႇႁဵတ်းဢမ်ႇလီ ႁဵတ်းႁၢႆႉႁဵတ်းမိူၵ်ႈၵေႃႈ ယင်းတိုၵ်ႉဝႃႈ လုၵ်ႈၸဝ်ႈၵဝ်ႇၼႆႉလီယူႇတိၵ်းတိၵ်း၊ မၼ်ႈၸႂ်ၸဝ်ႈ လုၵ်ႈၸဝ်ႈၵဝ်ႇတိၵ်းတိၵ်းဢႃႈ။ ပေႃးမၼ်းႁၼ်တၢမ်တႃတၢမ်ႁူၼႆၵေႃႈ မၼ်းယင်းဢမ်ႇယုမ်ႇ။ ထိုင်တီႈႁၼ်တၢမ်တႃတၢမ်ႁူၼႆၵေႃႈ ၵမ်းလိုၼ်းသုတ်းမႃးၵေႃႈ ပဵၼ်ၸႂ်လုၵ်ႈ။ ႁဝ်းဝႃႈ လုၵ်ႈႁဝ်းဢၼ်ဝႃႈၼၼ်ႉ ပေႃးဢဝ်ၵၢပ်ႈမိူဝ်ႈလဵဝ်ၼႆႉ ၶႅၼ်းႁၢႆႉ မၼ်းပဵၼ်လုၵ်ႈႁဝ်းဢိတ်းဢႃႈ။ ၽူဝ်ႁဝ်းလႄႈသင် မေးႁဝ်းလႄႈသင် ၸိူင်ႉၼႆ မိူၼ်ၼၼ်ၼင်ႇၵဝ်ႇ။ တီႈမိူၼ်ဢူၵ်းမိူၼ်ၸႂ်ႁဝ်း ၵူႈၸိူဝ်ႉၵူႈလွင်ႈဢႃႈ မၼ်းမိူၼ်ဢႃႈ မၼ်းမီးလၢႆးဢုပ်ႇၵၼ်ၼႃႇ။ လၢႆးတႄႇၼႃႈႁေႃတေႃႇႁိူၼ်းၼၼ်ႉ ပေႃးမၼ်းမႅၼ်ႈၵၼ်မႃးၼႆႉ လၢတ်ႈသင်ၵေႃႈ ၽိတ်းၵၼ်တိၵ်းတိၵ်းဢႃႈ၊ လၢတ်ႈဢၼ်လီၵေႃႈ ယင်းပဵၼ်ဢၼ်ႁၢႆႉဢႃႈ။ မၢင်ပွၵ်ႈမၢင်ၵမ်းၼႆႉ ၵမ်းတႄႉ ၸႂ်သဵင်မၼ်းၸႂ်ၼႃႇ ၵူၼ်းႁဝ်းၵႆႉၽိတ်းၵၼ်ၼႃႇ။ ယူႇလၢႆၵူၼ်းႁိူၼ်းလဵဝ် ၵႆႉၽိတ်းၵၼ် ၸွၼ်ႉလႄႈဝၢၼ်ႇ တၢၵ်ႇလႄႈမေႃႈ ၵႆႉတွႆႇၵၼ်တိၵ်းတိၵ်းဢႃႈ။ မၢင်ပွၵ်ႈတႄႉ ၵမ်းတႄႉ မၼ်းၸႂ်ယူႇ သမ်ႉလၢတ်ႈပဵၼ်တေႃးသၼၼ်ႉၼႃႇ။ လၢတ်ႈႁိုဝ်ႉႁိုဝ်ႉႁတ်းႁတ်းၼၼ်ႉၼႃႇ ၵမ်းတႄႉၸႂ်ယူႇ။ ပေႃးပဵၼ်ၸိူင်ႉၼႆ လၢတ်ႈတေႃႇၵၼ် သၢမ်ၵမ်းၸဵတ်းၵမ်း ၵေႃႈၶႂ်ႈၽိတ်းၵၼ်တိၵ်းတိၵ်းဢႃႈ။ တႄႉၵေႃႈ မၼ်းလူဝ်ႇမေႃလၢတ်ႈဝႃႈ ပေႃးမေႃလၢတ်ႈၵေႃႈ မၼ်းလီၼၼ်ႉၼႃႇ။ မၼ်းမီးတီႈလၢတ်ႈမၼ်းလူး။ ပေႃးၵူၼ်းဢၼ်ႁဵတ်းၶဝ်ႈၽၵ်း မိူၼ်ပဵၼ်ပေႃႈၸဝ်ႈႁိူၼ်းၼႆႉ မႄႈၸဝ်ႈႁိူၼ်း ႁဵတ်းၶဝ်ႈၽၵ်းပၼ်ၼႆႉ ပေႃးဝႃႈ ၵိူဝ်မၼ်းၸဵမ်းၼႃႇၵေႃႈ မၼ်းမီးလၢႆးမၼ်းၼႃႇ။ ဢႃးလူဝ်း ၵိူဝ်ပႄႉၸဵမ်း ပေႃးတၢၼ်ႇၼႆႉတၢၼ်ႇလိူဝ် ၽႂ်ဢမ်ႇၵိၼ်လႆႈဢႃႈ ၸိူင်ႉၼႆၼႆႉ မဵဝ်းၵႂၢႆးမဵဝ်းဝူဝ်းၵေႃႈ ၼႆႉၽိတ်းၵၼ်ၼၼ်ႉၼႃႇ။ ႁဵတ်းၵႂႃႇႁဵတ်းမႃး ဢိုပ်းၶဝ်ႈဢႃႈ ၵမ်းၼႆႉ ပေႃးမိူဝ်ႈၽုၵ်ႈမႃး ပိူၼ်ႈႁဵတ်းပၼ်ၵိၼ်ဢႃႈ လႆႈႁဵတ်းႁင်းၵူၺ်းဢႃႈ ၵမ်းၼႆႉ။ ပေႃးဢမ်ႇမေႃလၢတ်ႈၵေႃႈ ဢိုပ်းၼၼ်ႉၼႃႇ သမ်ႉပူၼ်ႉၵၼ်လႆႈလူးၼၼ်ႉ သမ်ႉတေႁဵတ်းႁိုဝ်လႃႇ။ ယူႇၸွမ်းၵၼ် သမ်ႉပူၼ်ႉၵၼ်လႆႈၼႃႇ ၵေႃႈပိူၼ်ႈဢမ်ႇမေႃလၢတ်ႈၵမ်းတေႃႇၵၼ်ၼႃႇ ၵုမ်ႇၵႃႈၽိတ်းၵၼ် တင်းဝၼ်းတင်းၶိုၼ်းၼႆႉ မၼ်းတေပျေႃႇသေႁိုဝ်လႃႇ။ ယူႇၵေႃႈ လူဝ်ႇမေႃယူႇဢႃႈ မၼ်းၸင်ႇတေပျေႃႇ။ ယူႇမေႃယူႇၵေႃႈ တုၵ်ႉၶဢႃႈ။ တၢၼ်ႇဢသၢၵ်ႈတေယၢဝ်းၵေႃႈ ဢသၢၵ်ႈပွတ်းဢႃႈ၊ တၢၼ်ႇတေထဝ်ႈ ၼၢၼ်းထဝ်ႈၵေႃႈ ၸဵဝ်းထဝ်ႈဢႃႈၼၼ်ႉ။ ယူႇၸွမ်းႁေႃၸွမ်းႁိူၼ်း ပေႃးဢမ်ႇမေႃဢုပ်ႇမေႃလၢတ်ႈၵၼ်ၵေႃႈ ပေႃးဢမ်ႇမေႃဢုပ်ႇမေႃလၢတ်ႈၵၼ်ၵေႃႈ တၢၼ်ႇတေၸဵဝ်းထဝ်ႈၵေႃႈ ၼၢၼ်းထဝ်ႈ၊ တၢၼ်ႇတေၸဵဝ်းတၢႆၵေႃႈ ၼၢၼ်းတၢႆ၊ တၢၼ်ႇတေပဵၼ်ယေႃးၵႃႇၼမ်ၵေႃႈ သမ်ႉပဵၼ်ယေႃးၵႃႇၵေႇ။ ပေႃးဢမ်ႇမေႃလၢတ်ႈတေႃႇၵၼ် တၢၼ်ႇတေထဝ်ႈ ၼၢၼ်းထဝ်ႈၵေႃႈ ၸဵဝ်းထဝ်ႈ၊ တၢၼ်ႇတေၼၢၼ်းတၢႆၵေႃႈ ၸဵဝ်းတၢႆ၊ တၢၼ်ႇယေႃးၵႃႇတေၵေႇ သမ်ႉၼမ်ၼႆၼႃႇ။ ဢၼ်မေႃလၢတ်ႈတေႃႇၵၼ်ၼႆႉ မေႃလၢတ်ႈၸိူင်ႉႁိုဝ်လႃႇ။ ပေႃးၵႂႃႇၵိၼ်တူၺ်းၶဝ်ႈ မၼ်းၸဵမ်း၊ ပေႃးၵိူဝ်မၼ်းၸဵမ်းၼႆၵေႃႈ မၼ်းလူဝ်ႇဢုပ်ႇ။ ၵိူဝ်ၼႆႉ မိူဝ်ႈလဵဝ် မၼ်းၶၢႆထုၵ်ႇဢႃႈၼေႃႈ ၼႆ ဝႃႈၸိူင်ႉၼႆၵေႃႈယဝ်ႉၼႃႇ။ ၵိူဝ်ၼႆႉ မၼ်းၶၢႆထုၵ်ႇဢႃႈၼေႃႈ ၼႆ ပွင်ႇဝႃႈ ၵိူဝ်မၼ်းၸဵမ်းၼၼ်ႉၼႃႇ။ ပေႃးၸိူင်ႉၼႆ မၼ်းလီထွမ်ႇဢိတ်းၼိုင်ႈဢႃႈ။ ပေႃးပွၵ်ႈတေမႃးၼႆၵေႃႈ ပိူၼ်ႈပေႃးသႂ်ႇၵိူဝ် ဢေႃႈ မၼ်းမၵ်ႉၵိူဝ်ဝႃႈၼႆ။ ထၢတ်ႈမၢင်လိူၼ်မၢင်ပီ မၼ်းဢမ်ႇမိူၼ်ၵၼ်ၼႃႇ။ မၢင်ပီၵေႃႈ သမ်ႉမၵ်ႉၼႃႇလူးၵိူဝ်၊ မၢင်ပီၵေႃႈ သမ်ႉမၵ်ႉၼႃႇလူးၽဵတ်း၊ မၼ်းဢမ်ႇမိူၼ်ၵၼ်ၼႃႇ။ ထၢတ်ႈပေႃးမၼ်းယွၼ်းမႃး ၵေႃႈၼႆ ပေႃးဝႃႈမၼ်းၽဵတ်းမၼ်း ပေႃးၵိူဝ်မၼ်းၸၢင်ၼႆႁႃႉ သမ်ႉမီးလၢႆးလၢတ်ႈထႅင်ႈဝႃႈ ပေႃးၵိူဝ်ၸၢင် ပေႃးၵိူဝ်ၸၢင်ဝႃႈ ၵိူဝ်ၼႆႉၵႃႈၼႃႇၼေႃႈ သူၼေႃႈၼႆ ၵိူဝ်ၼႆႉ ပိူၼ်ႈၶၢႆၵႃႈၼေႃႈ ပီၼႆႉၼႆၵေႃႈ ႁူႉဝႃႈၵမ်းၼႆႉ လူဝ်ႇသႂ်ႇၵိူဝ်ထႅင်ႈဢိတ်းၼိုင်ႈ။ ပေႃးၸိူင်ႉၼႆၵေႃႈ မၼ်းပဵၼ်ၵႂၢမ်းလီၼၼ်ႉၼႃႇ။ ပေႃးမေႃယူႇမေႃသဝ်းၸွမ်းၵၼ်ၵေႃႈ ဢသၢၵ်ႈယၢဝ်း။ ၵေႃႈၼႆ သွင်မႃးၼႆႉၼႆႉ ပေႃးဝႃႈမၼ်းၽဵတ်းပူၼ်ႉတီႈၼႆၵေႃႈ မၢၵ်ႇၽိၵ်ႉၼႆႉ ပီၼႆႉ ပိူၼ်ႈၶၢႆၵႃႈၼေႃႈ၊ မၢၵ်ႇၽိၵ်ႉၼႆႉ မၼ်းဢမ်ႇပေႃးဢွၵ်ႇၼေႃႈၵေႃႈ ပေႃးပိူၼ်ႈၵူၼ်းမီးၺၢၼ်ႇၵေႃႈ ဢေႃႈ မၼ်းၽဵတ်းၵႂႃႇၼႆၼႆႉ ပွၵ်ႈတေမႃးတႄႉ ဢမ်ႇပေႃးလူဝ်ႇသႂ်ႇၽဵတ်းၵႃႈႁိုဝ် မၼ်းၵေႃႈလီၵႂႃႇဢေႃႈၼႃႇ။ ၵေႃႈၼႆ ပေႃးမၼ်းသမ်ႉၸၢင် ၽဵတ်းမၼ်းသမ်ႉဢမ်ႇပေႃးၽဵတ်းၼႆၼႃႇ ထၢတ်ႈမၢင်ပွၵ်ႈၼႆႉ မၼ်းသမ်ႉမၵ်ႉၽဵတ်းလူး မၼ်းၵေႃႈမီးႁိုင်ႁိုင် မၼ်းၶႂ်ႈၵိၼ်ၽဵတ်းၵေႃႈမီးမႃးၼႃႇ။ တေလႆႈဝႃႈ မၢၵ်ႇၽိၵ်ႉပီၼႆႉၼႆႉ မၼ်းၵႃႈဝႆႉၼေႃႈၼႆ ၸိူင်ႉၼႆ ႁဝ်းၵေႃႈလၢတ်ႈလႆႈၼႃႇ။ မၼ်းၵႃႈႁႃႉ မၼ်းပေႃးႁႃႉၼႆၵေႃႈ ႁဝ်းၵေႃႈလၢတ်ႈလႆႈၼႃႇ။ ပေႃးမၼ်းပေႃးၽဵတ်း ပေႃးမၼ်းၽဵတ်းၵေႃႈ မၢၵ်ႇၽိၵ်ႉပီၼႆႉၼႆႉ ထုၵ်ႇၵႃႈၼေႃႈၼႆ ၸိူင်ႉၼႆၵေႃႈႁူႉၼႃႇ။ မိူၼ်ၼင်ႇမၢၵ်ႇၽႃႈၸိူင်ႉၼႆၵေႃႈ မိူၼ်ၼၼ်ၼႃႇ။ ပေႃးမီး ပေႃးႁဝ်းၸိူၵ်ႈသူမ်ႈ သမ်ႉသႂ်ႇဢိတ်းၼႆၵေႃႈ မၢၵ်ႇၽႃႈၼႆႉၵႃႈၼေႃႈ ပီၼႆႉ။ ပေႃးမၼ်းသႂ်ႇၼမ်ပူၼ်ႉတီႈၼႆၵေႃႈ မၢၵ်ႇၽႃႈၼႆႉ ထုၵ်ႇၼႃႇၼေႃႈ ၼႆၵေႃႈ မၼ်းမီးၵႂၢမ်းမေႃဢုပ်ႇမေႃလၢတ်ႈၵၼ်ၼႃႇ။ မၢင်ပွၵ်ႈ ၵႂၢမ်းၸႂ်ႈသဵင်ဢမ်ႇၸႂ်ႈၼႃႇ။ မၼ်းၸင်ႇတေႁဵတ်းၸိူင်ႉၼႆ မၼ်းၸင်ႇတေယူႇၸွမ်းၵၼ်ၵႂႃႇလႆႈ တႃႇတေ ႁိုဝ်ပေႃးလႆႈႁဵတ်းလွင်ႈတၢင်းလီ ၼႂ်းမိူဝ်ႈမႃးၺႃးမႃးထူပ်းၵၼ်ယဝ်ႉၼႆၵေႃႈ ၼႂ်းလႄႈမၼ်းတေလီလိူဝ်သေဢွၼ်တၢင်းလိူဝ်သေၵဝ်ႇ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ ၵၢၼ်ႁဝ်းပဵၼ်ၵူၼ်းၼႆၵေႃႈ ႁဝ်းလူဝ်ႇမေႃႁူႉၸၵ်းၵူၼ်းၼင်ႇၵဝ်ႇ။ ၵၢၼ်ပဵၼ်မဵဝ်းႁိုဝ်ၵေႃႈ လူဝ်ႇႁူႉၸၵ်းမဵဝ်းၼၼ်ႉ ဢယွႆႇဢလႆၼၼ်ႉ။ ႁဝ်းပဵၼ်မဵဝ်းလႂ်မဵဝ်းၼၼ်ႉၵေႃႈ ႁဝ်းလူဝ်ႇႁူႉပုၼ်ႈၽွၼ်းတူဝ်ၽႂ်တူဝ်မၼ်း။ ၵွပ်ႈပိူဝ်ႈၼၼ်လႄႈ ၵၢၼ်တြႃးၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ၵၢၼ်ဢၼ်ပဵၼ်ဢူၺ်းၵေႃႉထမ်ႇမမိတ်ႉသူၺ်ႇၼႆႉ ပဵၼ်ဢၼ်လွင်ႈလီတႄႉတႄႉ။ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၵေႃႉလဵဝ်ၵူၺ်းၼႆႉ ႁဝ်းတေၵႂႃႇႁႃတြႃး ႁဵတ်းတြႃးတီႈလႂ်ၵေႃႈ ႁဝ်းဢမ်ႇၸၢင်ႈၵႂႃႇၼၼ်ႉၼႃႇ။ ၶႂ်ႈမိူဝ်းယူႇသမ်ႉၵေႃႉလဵဝ်ၵူၺ်း ဢမ်ႇမီးၵေႃႉမီးၵူႈ။ ပေႃးမီးဢူၺ်းၵေႃႉထမ်ႇမမိတ်ႉသူၺ်ႇၵေႃႈ မၼ်းၸုင်ၸၼ်ၵၼ်လႆႈၵေႃႈ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ၊ ပိူၼ်ႈၸူၼ်းႁဝ်းၵေႃႈ ႁဝ်းၵႂႃႇလႆႈၸူၼ်းပိူၼ်ႈ။ မၼ်းပဵၼ်လွင်ႈလီၵူၺ်းလူး၊ ၸူၼ်းၵၼ်လွင်ႈလီၵူၺ်းလူး။ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ၵႂႃႇ ယႅၵ်ႉတူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် တီႈမၼ်းပဵၼ်ဢၼ်တြႃးၸႅတ်ႈ ဢၼ်ၸႅတ်ႈတီႈမၼ်းယူႇမိူဝ်ႈလဵဝ်ၼႆႉ ႁဝ်းလူဝ်ႇႁႃဝႆးဝႆး ယႃႇပေၼၢၼ်းႁႃ လူဝ်ႇၵႆႉၵႆႉႁႃသေႇသေႇ ၵႆႉၵႆႉႁၼ်သေႇသေႇ ဢၼ်ၸႅတ်ႈမၼ်းၼႆႉ။ ႁဝ်းယႃႇပေၵႂႃႇႁႃၶိင်ႇၶႃႈၶၢဝ်းယၢမ်း တီႈၼၼ်ႈမျၢတ်ႈ တီႈၼႆႈမျၢတ်ႈ လႄႇဢဝ်ၵေႃႈ ၵႂႃႇပေႃးၸွတ်ႇပေႃးၸႄႈ ဢဝ်ၼႂ်းတူဝ်ၵမ်ႇၽႃႇၼႆႉ ယင်းပႆႇႁၼ်ဢၼ်ၸႅတ်ႈတိူဝ်ႉၵေႃႈ လႄႈဝႃႈမၼ်းၵိူတ်ႇမႃးၵေႃႈ သုမ်းၸၢတ်ႈသုမ်းပၢၼ်ၼႃႇ။ ပေႃးႁၼ်ဢၼ်ၸႅတ်ႈၼႆႉ မၼ်းတူၺ်းလႆႈၵူႈၶိင်ႇၵူႈၶၢဝ်းယၢမ်း။ ယူႇႁေႃယူႇႁိူၼ်းႁဝ်း သင်ဝႃႈပေႃးၵႂႃႇႁေႃၵႂႃႇႁိူၼ်းႁဝ်းယဝ်ႉၼႆၵေႃႈ ႁဝ်းၵေႃႈၵႆႉဝႆႈၽြႃး ၵေႃႈဢမ်ႇပေႃးလူဝ်ႇဝႆႈယၢင်ႇၼမ်ဢႃႈ။ ႁဵတ်းမိူၼ်ႁဝ်းႁဵတ်းမိူဝ်ႈလဵဝ်ၼႆႉ ႁဵတ်းလူဝ်ႇႁဵတ်းၼမ်ၼမ် ဢၼ်ဝႆႈဢၼ်ယွၼ်းၼႆႉ ႁဵတ်းဢိတ်းဢိတ်းၵူၺ်း။ ဢၼ်ပၼ်ၵေႃႈ လူဝ်ႇပၼ်တၢၼ်ႇတၢၼ်ႇၵေႃႈလႆႈဢႃႈ ယႃႇပေပေႉပၼ်ၼမ်ၼႃႇ။ မၼ်းတေသေၶိင်ႇၶႃႈၶၢဝ်းယၢမ်း ဢၼ်တီႈဢၼ်ႁဝ်းႁဵတ်းပႅတ်ႈဢႃႈ။ ဢၼ်ႁဵတ်းႁဝ်းသမ်ႉၵႄႇ ဢၼ်ပၼ်ႁဝ်းသမ်ႉၼမ် ဢၼ်ယွၼ်းႁဝ်းၵေႃႈသမ်ႉၼမ် ဢၼ်လၢတ်ႈႁဝ်းၵေႃႈသမ်ႉၼမ် ဢၼ်ႁဵတ်းသမ်ႉႁဵတ်းဢိတ်းဢိတ်း တေဢဝ်လႂ်ပၼ်။ ၸင်ႇဝႃႈ ထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ် ၼၼ်ႉၼႃႇ။ ဢၼ်ၼႆႉမၼ်းပဵၼ်ၶေႃႈၼမ်လွင်ႈ ႁဝ်းပေႃးၵႂႃႇႁေႃၵႂႃႇႁိူၼ်းၼႆသင် ယူႇတီႈဝတ်ႉတီႈဝႃးၼႆသင် ဢမ်ႇပဵၼ်လႆႈ ဝၼ်းၼႆႉသီႇပွၵ်ႈၼႆၵေႃႈ ဝၼ်းသွင်ပွၵ်ႈ ၵေႃႈႁဵတ်းၵႂႃႇမၢၼ်ႇမၢၼ်ႇ ယႅၵ်ႉတူၺ်းဢၼ်ၸႅတ်ႈတီႈမၼ်းပဵၼ်ယူႇ။ ပေႃးႁဝ်းႁႃဢၼ်ၸႅတ်ႈ ႁၼ်ဢၼ်ၸႅတ်ႈ လႆႈဢၼ်ၸႅတ်ႈ ပဵၼ်ဢၼ်ၸႅတ်ႈ ႁွင်ႉဝႃႈ ႁႃပရမၢတ်ႈ ႁၼ်ပရမၢတ်ႈ လႆႈပရမၢတ်ႈ ပဵၼ်ပရမၢတ်ႈ ပဵၼ်ယဝ်ႉဢမ်ႇၶၢႆႉ။ ၸင်ႇဝႃႈ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉဢမ်ႇလၢႆႈၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ ယၢပ်ႇၼႆႉ ဢၼ်ႁဝ်းႁဵတ်းမိူဝ်ႈလဵဝ်ၼႆႉ ပဵၼ်ဝိပသ်သၼႃႇ။ သမထသမ်ႉ ႁဵတ်းငၢႆႈ လႆႈယၢပ်ႇ ပဵၼ်ယၢပ်ႇ လႆႈယဝ်ႉသမ်ႉ လၢႆႈၶၢႆႉငၢႆႈဝႃႈ။ ႁဵတ်းငၢႆႈၸိူင်ႉႁိုဝ်ၼႆ ဢဝ်ဢႃႇယုင်ႇဢႃႇရမ်ႇမၼ မႃးယူႇတီႈလူမ်းထူၺ်ႈၸႂ်ႁႃႉ မႃးယူႇတီႈၼႃႈၽၢၵ်ႇႁႃႉ ဝူၼ်ႉထတ်းသၢင်တူၺ်း ဢၼုသတိႁႃႉၼႆ မၼ်းလူဝ်ႇလႆႈဢဝ်ၺၢၼ်ႇပိၺ်ႇၺႃႇဝူၼ်ႉၼၼ်ႉၼႃႇ။ မၢင်ဢၼ်ၵေႃႈ ဢႃႇၼႃႇပႃႇၼသတိၵေႃႈ တူၺ်းလူမ်းတိၵ်းတိၵ်း။ ဢၼုသတိၼႆႉၵေႃႈ ပုတ်ႉထေႃး ဢရႁင်ႇဢႃႉ ဝူၼ်ႉၶုၵ်းၸႂ်လႆႈပုတ်ႉထေႃး ဝူၼ်ႉၶုၵ်းၸႂ်လႆႈဢရႁင်ႇ ဝူၼ်ႉၶုၵ်းၸႂ်လႆႈသင်ႇၶႃႇ ဝူၼ်ႉၶုၵ်းၸႂ်လႆႈၼိပ်ႉပၢၼ်ႇ။ ဢဝ်သတိမႃးမတ်ႉမၢႆတွင်းဝႆႉတီႈလႂ်တီႈၼိုင်ႈ တေႇဝတႃႇၼုသတိၼႆႉ ဝူၼ်ႉၶုၵ်းၸႂ်လႆႈ ၶုၼ်ၽီၶဝ်ၸိူဝ်းၼႆႉ။ ဢၼ်ၼႆႉမၼ်းယူႇၼႂ်းဢၼုသတိ 10 သဵင်ႈသဵင်ႈ။ မၼ်းႁဵတ်းငၢႆႈဝႃႈ မၼ်းလူဝ်ႇလႆႈဝူၼ်ႉယၢင်ႇၼႃႇ ၵွပ်ႈပိူဝ်ႈၼၼ်ၼႆႉ ႁဵတ်းငၢႆႈ။ ၵူၺ်းၵႃႈ မၼ်းလႆႈယၢပ်ႇၼႃႇဝႃႈ ၵူၺ်းၵႃႈ လႆႈယဝ်ႉသမ်ႉ ၶၢႆႉငၢႆႈၼႃႇဝႃႈ။ ပွင်ႇဝႃႈ မၼ်းလႆႈယဝ်ႉၼၼ်ႉ တီႈလႂ်မၼ်းယင်းတေၶၢႆႉဢဝ်ၼႃႇ။ ပေႃးဝိပသ်သၼႃႇသမ်ႉ ၵေႃႈႁဵတ်းငၢႆႈဝႃႈ လႆႈငၢႆႈဝႃႈ ပဵၼ်ငၢႆႈဝႃႈ လႆႈယဝ်ႉသမ်ႉ ၶၢႆႉဝႃႈ။ ႁဵတ်းငၢႆႈၸိူင်ႉလႂ် ပေႃးႁဝ်းမီးတူဝ်မီးၸႂ်ၵေႃႈ ပေႃးမၼ်းၼင်ႈၼႆၵေႃႈ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ ပူတ်ႇမူၺ်ႈၶိုၼ်ႈမႃးၼႆၵေႃႈ တူၺ်းၵႂႃႇတိၵ်းတိၵ်း ယႃႇပေၽိုၼ်ႉ ယႃႇပေၼိုင် ယႃႇပေၶၢႆႉ ယႃႇပေယၢႆႈ ယႃႇပေမိူတ်ႇ ပိုတ်ႇတႃမိုၼ်းတႃ ယႃႇပေမွင်းၶိင်ႇမွင်းၶၢဝ်းမွင်းယၢမ်း။ ပေႃးဝႃႈၸဵပ်းမၼ်းသုတ်း တုၵ်ႉၶမၼ်းသုတ်း မၼ်းၵေႃႈလႆႈဢႃႈ။ ဢတ်ႉတမၼ်းတူၵ်းပုတ်းယဝ်ႉၵေႃႈ ပဵၼ်ၵေႃႈပဵၼ်ငၢႆႈဢႃႈ။ ပေႃးဢတ်ႉတ တိတ်ႉထိ ဝိၸိၵိတ်ႉသႃႇ တူၵ်းပုတ်းယဝ်ႉၼႆၵေႃႈ ပေႃးပဵၼ်ယဝ်ႉၵေႃႈ ဢမ်ႇၶၢႆႉဢႃႈ။ ပေႃးပဵၼ်ဢရိယႃႇၵေႃႈ ဢမ်ႇၶၢႆႉပွၵ်ႈၶိုၼ်းတၢင်းလင်ဢႃႈ။ မၼ်းသိူမ်ႇဢဝ်ၼႃႇ မၼ်းတိုၼ်းမၼ်ႈၵိုမ်းဢဝ်ၼႃႇ။ ပေႃးပဵၼ်သေႃးတႃႇပၼ်ႇယဝ်ႉၵေႃႈ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇဝႃႈ။ မၼ်းဢမ်ႇမီးၵူၼ်းမႃးသပ်းလႅင်းၼႄႁဝ်းၼၼ်ႉၼႃႇ၊ ဢမ်ႇမီးၵူၼ်းပျႃးၼႄႁဝ်း၊ ဢမ်ႇမီးၵူၼ်းမွၵ်ႇၼႄသဵၼ်ႈတၢင်းပၼ်ႁဝ်းၼၼ်ႉၼႃႇ။ ၸင်ႇဝႃႈမၼ်းယၢပ်ႇဝႃႈ။ မဵဝ်းဢၼ်ၶဝ်ႈၸႂ်ယၢပ်ႇၼႆႉ ၵွပ်ႈပိူဝ်ႈမၼ်းဢမ်ႇမီးၵူၼ်းမွၵ်ႇလႄႈ မၼ်းယၢပ်ႇဝႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းယၢပ်ႇဝႃႈၼႃႇ။ လဵဝ်ၼႆႉၵေႃႈ ႁဝ်းဢဝ်ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်။ ဢၼ်ၸႅတ်ႈတီႈမၼ်းပုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃး ႁႃဢၼ်ၸႅတ်ႈ ဢၼ်ဝႃႈၼၼ်ႉ ႁႃပရမၢတ်ႈ ဢၼ်ၸႅတ်ႈ ဢၼ်ၸႅတ်ႈ သမ်ႉပဵၼ်သင် ႁိုဝ်ႁၼ် ႁႃႁိုဝ်ႁၼ် ႁိုဝ်ႁၼ်ၸဵပ်း ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၼႆႉႁွင်ႉဝႃႈပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇၵေႃႈပဵၼ်တုၵ်ႉၶ၊ ဢၼ်ႁပ်ႉၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇၵေႃႈပဵၼ်တုၵ်ႉၶ။ ဢၼ်ၼႆႉႁွင်ႉဝႃႈမၼ်းပဵၼ်ဢၼ်ၸႅတ်ႈ။ ႁၼ်ယူႇ ႁူႉယူႇ ယွမ်းႁပ်ႉ၊ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ။ ႁၼ်ဢၼ်ၸႅတ်ႈ ႁူႉဢၼ်ၸႅတ်ႈ ႁပ်ႉဢၼ်ၸႅတ်ႈ ယဝ်ႉၵေႃႈဝၢင်းဢၼ်ၸႅတ်ႈၼၼ်ႉပဵၼ်ဢၼတ်ႉတ။ ၸင်ႇဝႃႈ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ပေႃးၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ မီးတီႈလႂ်ၵေႃႈ ၵဝ်သမ်ႉမီးတီႈၼၼ်ႈၼႃႇ။ ပေႃးၸဵပ်းမီးတီႈႁူဝ် ၵဝ်မီးတီႈႁူဝ်၊ ႁူဝ်ၵဝ်ၸဵပ်း ၶႃၵဝ်ၸဵပ်း မိုဝ်းၵဝ်ၸဵပ်း တူဝ်ၵဝ်ၸဵပ်း ၸႂ်ၵဝ်ၸဵပ်း တွင်ႉၵဝ်ၸဵပ်း ၸႂ်ၵဝ်တေၶၢတ်ႇ ၵဝ်ၸဵပ်းၼႃႇ။ ဢၼ်ၼၼ်ႉၼႃႇ ၵဝ်တူဝ်ၼၼ်ႉၼႃႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ဢၼ်ႁဵတ်းတီႈႁဝ်းလႆႈမႃးၵိူတ်ႇမႃးထဝ်ႈမႃးပဵၼ်မႃးတၢႆ ယွၼ်ႉပိူဝ်ႈၵဝ်ၼၼ်ႉၼႃႇ။ ယွၼ်ႉပိူဝ်ႈဢၼ်ႁဝ်းဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် ဢၼ်ၼၼ်ႉၼႃႇ ႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ တေႃႇထိုင်မီးဝၢၼ်ႈၵဝ်မိူင်းၵဝ် မီးပီႈမီးၼွင်ႉ မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း မီးလုၵ်ႈမီးလၢင်း မီးပေႃႈမီးမႄႈ မီးၽူဝ်မီးမေး ၸိူဝ်းၼၼ်ႉၼႃႇ ၼၼ်ႉၼႃႇ ဢွၼ်ႁဝ်းမႃးပဵၼ်လွင်ႈတၢင်းတုၵ်ႉၶ။ ပေႃးၽႄႈတိုၼ်းမၼ်းမီးသီႇတူဝ် ၵဝ်ပဵၼ် ပဵၼ်ၵဝ် ၵဝ်မီး မီးၵဝ် ၵဝ်ၸိူဝ်းၼၼ်ႉၼႃႇ ပေႃးမၼ်းပုတ်းပွၵ်ႇမႃးၵမ်းလႂ်လႂ်ၼႆၵေႃႈ ဢဝ်ဢွၵ်ႇတိၵ်းတိၵ်း။ ၶိူင်ႈတႃႇတေဢဝ်ဢွၵ်ႇ မၼ်းပဵၼ်မၵ်ႉၵသဵတ်ႈၸႃႇ၊ မၵ်ႉၵသဵတ်ႈၸႃႇ မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈႁူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၶႃၵဝ် ဢၼတ်ႉတ၊ ဢမ်ႇၸႂ်ႈမိုဝ်းၵဝ် ဢၼတ်ႉတ၊ ဢမ်ႇၸႂ်ႈတွင်ႉၵဝ် ဢၼတ်ႉတ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်းဢႃႈ။ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆၵေႃႈ ၵဝ်ၼႆႉ မၼ်းတေတူၵ်းပႅတ်ႈ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်ၼၼ်ႉ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ မၼ်းတေတူၵ်းပႅတ်ႈ။ ပေႃးဝႃႈမၼ်းတူၵ်းပႅတ်ႈယဝ်ႉၼႆၵေႃႈ ၸဵပ်းၼႆႉၵေႃႈ ႁၢႆပႅတ်ႈ၊ တုၵ်ႉၶၼႆႉၵေႃႈ သုတ်းပႅတ်ႈ၊ ၸႂ်ပုထုဇၼ်ႇၼႆႉၵေႃႈ ၶၢတ်ႇပႅတ်ႈ။ ပေႃးၶၢတ်ႇပႅတ်ႈၵေႃႈ ႁပ်ႉပူၺ် ၸႂ်ၽလသမႃႇပတ်ႉ ပဵၼ်ၸႂ်ဢရိယႃႇ ၶဝ်ႈၵႂႃႇတီႈပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈၼိပ်ႉပၢၼ်ႇတီႈၵတ်းယဵၼ်။ ၼိပ်ႉပၢၼ်ႇၼၼ်ႉပဵၼ်သင်လႃႇ၊ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ၊ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၶႅမ်ႉမူတ်းၼႃႇ။ ႁႃတီႈဝႃႈမၼ်းမီး ၸင်ႇဝႃႈ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ယဝ်ႉၵေႃႈ တေပဵၼ်ဢၼ်တႄႉ။ ႁႃၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ ႁဝ်းၵေႃႈတေပူၼ်ႉၸဵပ်းဢႃႈ။ ႁႃတုၵ်ႉၶ ႁၼ်တုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ ၼႆၵေႃႈ ႁဝ်းၵေႃႈတေပူၼ်ႉတုၵ်ႉၶ။ ၼႆၵေႃႈ ၶိုဝ်းႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ သႃႇထု သႃႇထု သႃႇထု။ ဢေႃႈ